မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸွင်ႇလႆႈယိၼ်းသဵင်ယူႇႁႃႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ ပီႈၼွင်ႉၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 25 1 လိူၼ် 2015 ၶႃႈ သြႃႇၶူးမိူင်းလီ ၵဵင်းမႆႇၶႃႈ။ ၶႃႈတေဢဝ်ပိုၼ်းလွင်ႈ ထဵပ်ႈၽြႃးၸဝ်ႈတႆးႁဝ်း။ ထဵပ်ႈၽြႃးၸဝ်ႈၼႆႉ တႆးႁဝ်းၼႆႉ မီး 108 ဢူင်း၊ မီး 108 ဢူင်း။ ပေႃးဝႃႈၸဝ်ႈၼႆၵေႃႈ မီး 108 ၸဝ်ႈ။ ထဵပ်ႈၽြႃးၸဝ်ႈ တႆးႁဝ်းၼႆႉ မီး 108 ၸဝ်ႈ။ မိူဝ်ႈၼႆႉ ဢၼ်ၶူးႁဝ်းတႅမ်ႈပၼ်ၼႆႉ ႁဝ်းၶႃႈတေဢဝ်မႃးဢၢၼ်ႇၼႄလွင်ႈ ထဵပ်ႈၽြႃးၸဝ်ႈတႆးႁဝ်း။ ပေႃးၵႂၢမ်းတႆးႁဝ်းၼႆႉ တေလႆႈဝႃႈ ၸဝ်ႈတႆးႁဝ်းၼႆႉၵွၼ်ႇၼေႃႈ၊ ၸဝ်ႈႁဝ်း ၸဝ်ႈလီၽီမျၢတ်ႈ ဢၼ်မီးဝႆႉၵိုၵ်းတႆးႁဝ်း မီးယူႇ ၸဝ်ႈပေႃႈလူင်ၶမ်းလႅင်။ ၸဝ်ႈပေႃႈလူင်ၶမ်းလႅင်ၼႆႉ ပဵၼ်ၽၢႆႇသြႃႇ ၼပ်ႉထိုဝ်ၶူးၽြႃး ၵႃႈပဵၼ်ယႃထိူၼ်ႇယႃၶိူဝ်း ဢဝ်ယူတ်းယႃယေႃးၵႃႇ ႁၢႆၵူႈမဵဝ်း ယူတ်းယႃယေႃးၵႃႇ ဢီႈသင်ၵေႃႈယဝ်ႉ ဢဝ်ယႃထိူၼ်ႇယႃၶိူဝ်းသေယူတ်းယႃ၊ ပဵၼ်ဢၼ်ယေႃးၵႃႇၵေႃႈ ဢဝ်ယႃထိူၼ်ႇယႃၶိူဝ်းယူတ်းယႃ၊ ပဵၼ်လွင်ႈၸဵပ်း ဝၢတ်ႇၸဵပ်း ၵူႈမဵဝ်းမဵဝ်းၵေႃႈ ဢဝ်ယႃထိူၼ်ႇယႃၶိူဝ်းယူတ်းယႃ။ ၼႆႉပိူၼ်ႈႁွင်ႉဝႃႈ ၸဝ်ႈပေႃႈလူင်ၶမ်းလႅင်။ ၵမ်းၼႆႉသမ်ႉ ၸဝ်ႈၼေႃႇၶမ်းလႅင်၊ ၸဝ်ႈၼေႃႇၶမ်းလႅင် ၸဝ်ႈမွၵ်ႇၶမ်းလႅင် ဢၼ်ၼႆႉသမ်ႉ သွင်ၸဝ်ႈပီႈၼွင်ႉၼႃႇ၊ သွင်ၸဝ်ႈပီႈၼွင်ႉၼႆႉသမ်ႉ မၼ်း ၵူၼ်းဝၢၼ်ႈၶႆႈ ဢၼ်သြႃႇႁဝ်းလၢတ်ႈၼႆႉတႄႉ ပိူၼ်ႈဝႃႈ မိူၼ်ၼင်ႇ ပဵၼ်ဢလွင်း ႁဝ်းလူဝ်ႇသင်ၵေႃႈ ယွၼ်းဢဝ်ၼႃႇ၊ ႁဝ်းလူဝ်ႇသင်ၵေႃႈ ယွၼ်းဢဝ်။ ပေႃးဝႃႈ ၼႂ်းႁူဝ်ၸႂ်ႁဝ်း ယုမ်ႇယမ် ၼပ်ႉယမ် ပိုင်ႈဢိင်ၵိူဝ်းလီ ၸဝ်ႈထွတ်ႈၸဝ်ႈမျၢတ်ႈယူႇ ပေႃးၼႆ လၢတ်ႈၸိုဝ်ႈၶဝ်သွင်ၵေႃႉ လၢတ်ႈၸိုဝ်ႈၶဝ်သွင်ၸဝ်ႈ ၵၼ်ႇတေႃးၶႃႈ၊ လၢတ်ႈၸိုဝ်ႈၶဝ်သွင်ၸဝ်ႈႁေလႄႈ တိုင်ႇၵၢဝ်ႇဝႆႈသႃ ယွၼ်းသူးသင်ၵေႃႈလႆႈၼႃႇၶႃႈၼေႃႈ။ ၸဝ်ႈမိူဝ်ႈၵႆႈၼႆႉ ၸဝ်ႈပေႃႈလူင်ၶမ်းလႅင် ၸဝ်ႈၼေႃႇၶမ်းလႅင် ၸဝ်ႈမွၵ်ႇၶမ်းလႅင်။ ၸဝ်ႈသႅင်ၶမ်းၶွတ်ႇ၊ ၸဝ်ႈသႅင်ၶမ်းၶွတ်ႇ ဢၼ်ၼႆႉၵေႃႈ မၼ်းမိူၼ်ၼင်ႇ ၽီပႂ်ႉငိုၼ်းပႂ်ႉၶမ်း ၸဝ်ႈသႅင်ၶမ်းၶွတ်ႇၼၼ်ႉၼႃႇ ပဵၼ်ၽီပႂ်ႉငိုၼ်းပႂ်ႉၶမ်း။ ပေႃးပိူၼ်ႈၵႂႃႇၽင်ငိုၼ်းၽင်ၶမ်း ပိူၼ်ႈၵေႃႈလၢတ်ႈဝႃႈ ၸဝ်ႈသႅင်ၶမ်းၶွတ်ႇ ပႂ်ႉတူၺ်းပႃးပၼ် ယႃႇပၼ်ၽီမႃးလၵ်ႉ ၼႆဝႃႈ၊ ယႃႇပၼ်ၵူၼ်းမႃးလၵ်ႉ။ ဢၼ်ၽီမႃးလၵ်ႉၼႆႉ မိူၼ်ႁိုဝ်ၼႆဝႃႈ ၶဝ်လၢတ်ႈၼႆႉ ၼႂ်းလိၵ်ႈၼႆႉ ၶဝ်တႅမ်ႈဝႃႈ ပေႃးပဵၼ်ၽီလၵ်ႉငိုၼ်း ၽီလၵ်ႉၶမ်းၼႆႉ တေလၵ်ႉၵႂႃႇၼႂ်းႁူးလိၼ်၊ ၵူၺ်းၵႃႈ ပေႃးၶုတ်းၵႂႃႇၸွမ်းႁူးမၼ်း တေႁၼ်ၵႅပ်ႇ ၼႃႇ ၵႅပ်ႇ ဢၼ်ဝႃႈပဵၼ်ပိူၵ်ႇ ၶဝ်ႈပိူၵ်ႇၼႆႉၼႃႇ တေႁၼ်ၵႅပ်ႇပဵၼ်သဵၼ်ႈသၢႆၵႂႃႇတိၵ်းတိၵ်း တေႃႇထိုင်ႁွတ်ႈတီႈၶဝ်ၵႂႃႇဝႆႉ။ ဢဝ်ၵႅပ်ႇပဵၼ်သၢႆသဵၼ်ႈတၢင်းၵႂႃႇၶဝ် ၼႆဝႃႈ ပေႃးၽီလၵ်ႉၼႃႇ။ ပေႃးၵူၼ်းလၵ်ႉတႄႉ ဢဝ်ၵႂႃႇ ပေႃးႁၼ်ၵေႃႈလႆႈၶိုၼ်း ပေႃးဢမ်ႇႁၼ်ၵေႃႈဢမ်ႇလႆႈၶိုၼ်း။ ဢၼ်ၼႆႉပဵၼ်ၵူၼ်းၵူႈပွၵ်ႈၶဝ်ယုမ်ႇယမ်ဝႃႈ ပဵၼ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ။ ဢၼ်ၼႆႉၵေႃႈ သမ်ႉမီးဝႆႉၼႂ်းသိုၵ်းပိုၼ်းတႆးႁဝ်း ၸဝ်ႈပေႃႈလူင်ၶမ်းလႅင် ၸဝ်ႈၼေႃႇၶမ်းလႅင် ၸဝ်ႈမွၵ်ႇၶမ်းလႅင် ၸဝ်ႈသႅင်ၶမ်းၶွတ်ႇၼႃႇ။ ၸဝ်ႈသႅင်ၶမ်းၶွတ်ႇၵေႃႈ လႆႈဝႃႈပဵၼ်ၸဝ်ႈဢၼ်ၽၢႆႇပၢႆးမၢၵ်ႈမီး မီးငိုၼ်းမီးၶမ်း ဝႆႈဢဝ်သူးတွင်းဢဝ်။ ပေႃးဝႃႈႁဵတ်းႁၢင်ႈၶဝ်ၸဝ်ႈ ပေႃးၼႆၸိုင် ပေႃးၽႂ်ၶႂ်ႈႁဵတ်းႁၢင်ႈၶဝ်ၸဝ်ႈၵေႃႈ ဢဝ်လိၼ်ၽေးလၢတ်ႈမႄႇ ပၼ်ႈႁဵတ်းႁၢင်ႈၵူၼ်းၸၢႆးတႆး ယႂ်ႇ တူဝ်ယႂ်ႇ ယႂ်ႇသုင်သုင် ယႂ်ႇယၢဝ်းၶဝ်သုင် ပီးသၢၼ်းလီ ပဵၼ်ၵူၼ်းၼႃႈတႃႁၢင်ႈလီ ၼုင်ႈၶူဝ်းတႆး ၶဵၼ်းၶဵၼ်းႁူဝ်တႆး ႁႄႉလႄႈ ၵူဝ်းၵႆႇဝႆႉၼႃႇ။ ပေႃးပဵၼ်ၸဝ်ႈပေႃႈလူင်ၶမ်းလႅင်ၼၼ်ႉ မီးႁၢင်ႈ မေႃႈတမ်ဢီႈယႃ ၶူၵ်ႉတမ်ဢီႈယႃ ယႃထိူၼ်ႇယႃၶိူဝ်း ၸိူဝ်းၼႆႉဝႆႉႁိမ်းမၼ်းၸဝ်ႈၼမ်ၼမ်ၼႃႇ။ ပေႃးပဵၼ်ၸဝ်ႈပေႃႈလူင်ၶမ်းလႅင် ပေႃးပဵၼ်ၸဝ်ႈၼေႃႇၶမ်းလႅင် ၸဝ်ႈမွၵ်ႇၶမ်းလႅင်ၼၼ်ႉ ႁဵတ်းဝႆႉမိူၼ်ၼင်ႇၸဝ်ႈမိူင်းသေလႄႈ ပေႃးတေၵႂႃႇလႂ် ၵႂႃႇဢဝ်မွၵ်ႇယႃႈၶဝ်ႈတႅၵ်ႇဝႆႈ ယွၼ်းသူးဢဝ်၊ ဢမ်ႇၼၼ်ၵေႃႈ တႆႈတဵၼ်းႁွမ် တႆႈတဵၼ်းလႅင်း ယွၼ်းသူးဢဝ်သေၵႂႃႇ ယွၼ်းသင်ၵေႃႈလႆႈ။ ဢၼ်ၼႆႉပဵၼ်ၸဝ်ႈၼေႃႇၶမ်းလႅင် ၸဝ်ႈမွၵ်ႇၶမ်းလႅင်ၼေႃႈ။ ၸဝ်ႈသႅင်ၶမ်းၶွတ်ႇ ၸဝ်ႈသႅင်ၶမ်းၶွတ်ႇ ဢၼ်ဝႃႈၼၼ်ႉ ပဵၼ်ၽၢႆႇလွင်ႈမၢၵ်ႈမီး မိူဝ်ႈၵွၼ်ႇ ပိူၼ်ႈၵႃႉၶၢႆ ဝၢၼ်ႈတႂ်ႈမိူင်းၼိူဝ် မိူင်းႁွင်ႇမိူင်းၸၢၼ်း ပေႃးပိူၼ်ႈတေၵႂႃႇၵႃႉ ပိူၼ်ႈၵေႃႈၵႂႃႇတိုင်ႇၵႂႃႇဝႆႈ ႁႂ်ႈလႆႈၵႃႉမျၢတ်ႈၶၢႆမၢၼ် ၵႂႃႇတၢင်း ၵႂႃႇလွတ်ႈၽေး မႃးလွတ်ႈၽေး ၼႆႉၵေႃႈမီးမႃးတႄႇမိူဝ်ႈမိုၼ်းသိုၼ်းၵွၼ်ႇ။ ဢၼ်ၼႆႉ ၸဝ်ႈသႅင်ၶမ်းၶွတ်ႇၼေႃႈ ႁဵတ်းႁၢင်ႈတႆး ႁဵတ်းႁၢင်ႈၵူၼ်းၸၢႆးတႆး ယႂ်ႇယၢဝ်းၶၢဝ်သုင် ပီးပီးၶၢဝ်ၶၢဝ် တူဝ်ယႂ်ႇတူဝ်သုင် ႁဵတ်းတမ်းဝႆႉၼႃႇ ႁဵတ်းႁေႃပၼ်ၶႅမ်ႉၶႅမ်ႉ ႁဵတ်းႁေႃပၼ်ၶႅမ်ႉၶႅမ်ႉၼႃႇ။ ဢၼ်ၼႆႉၵေႃႈ မၼ်းမီးပိုၼ်းဝႆႉ ပိူၼ်ႈႁွင်ႉဝႃႈ ထဵပ်ႈၽၸဝ်ႈတႆးၼႆဝႃႇ။ ပေႃးၵႂၢမ်းတႆးၵေႃႈ ၸဝ်ႈတႆးၼၼ်ႉၵႃႈ ထဵပ်ႈၼႆႉၵေႃႈ ပွင်ႇဝႃႈ ၸဝ်ႈလီ ၸဝ်ႈလီၽီမျၢတ်ႈ မဵဝ်းၼိုင်ႈၼေႃႈ။ ထဵပ်ႈၽၸဝ်ႈတႆး ၸဝ်ႈပေႃႈလူင်ၶမ်းလႅင် ၸဝ်ႈၼေႃႇၶမ်းလႅင် ၸဝ်ႈမွၵ်ႇၶမ်းလႅင် ၸဝ်ႈသႅင်ၶမ်းၶွတ်ႇ ၸဝ်ႈလွတ်ႇၶမ်းႁိူဝ်ႈၼႆဝႃႇ ၸဝ်ႈလွတ်ႇၶမ်းႁိူဝ်ႈ ၸဝ်ႈလွတ်ႇၶမ်းႁိူဝ်ႈၼႆႉ ပဵၼ်ၵူၼ်းသိုၵ်းၶဝ်ဝႆႈဝႃႇ ပဵၼ်ၵူၼ်းသိုၵ်းၶဝ်ဝႆႈ ၸဝ်ႈလွတ်ႇၶမ်းႁိူဝ်ႈၼႆႉ။ ပေႃးဝႃႈၵူၼ်းသိုၵ်းမိူဝ်ႈၵွၼ်ႇၼႆႉ သိုၵ်းၶုၼ်ႁေႃၶမ်းၵေႃႈယဝ်ႉ သိုၵ်းၸဝ်ႈၾႃႉၵေႃႈယဝ်ႉ ပေႃးပိူၼ်ႈတေၵႂႃႇတိုၵ်း မိူင်းၼိုင်ႈလႄႈမိူင်းၼိုင်ႈ တီႈၼိုင်ႈလႄႈတီႈၼိုင်ႈၼႆႉ ပိူၼ်ႈဝႆႈၸဝ်ႈပႃးၼႆႉၼႃႇ ပိူၼ်ႈဝႆႈၸဝ်ႈပႃးၼႆႉ ပၢင်းၸဝ်ႈၵႂႃႇၸွမ်းတိုၵ်းၵႂႃႇ ပၢင်းၸဝ်ႈၵႂႃႇတိုၵ်းၸွႆႈၼႃႇ ပၢင်းၸဝ်ႈၵႂႃႇၸွမ်း ႁႂ်ႈၵႂႃႇတိုၵ်းၸွႆႈ ၵႂႃႇတိုၵ်းၸွႆႈ ၵႂႃႇလိုပ်ႈၸွႆႈ ၵႂႃႇၽၼ်းၸွႆႈ။ ဢၼ်ၼႆႉ ၼႆႉ ၼႂ်းပိုၼ်းဝႃႈ ၵူၼ်းၽၢႆႇသိုၵ်းၶဝ် ဝႆႈၸဝ်ႈပႃးၼႆႉၼႃႇ လူဝ်ႇတိုၵ်းသိုၵ်း တိုၵ်းၽူႈၶဵၼ် တိုၵ်းယၢၼ်ႇသူႇ တိုၵ်းဝၢၼ်ႈတိုၵ်းမိူင်းၼႆႉ ပိူၼ်ႈဝႆႈၸဝ်ႈပႃးၼႆႉၼႃႇ ၼႂ်းၵူၼ်းသိုၵ်းၶဝ်ဝႆႈၼေႃႈ။ ဢၼ်ၼႆႉပဵၼ် ၸဝ်ႈပေႃႈလူင်ၶမ်းလႅင် ၸဝ်ႈၼေႃႇၶမ်းလႅင် ၸဝ်ႈမွၵ်ႇၶမ်းလႅင် ၸဝ်ႈသႅင်ၶမ်းၶွတ်ႇ ၸဝ်ႈလွတ်ႇၶမ်းႁိူဝ်ႈ။ ဢၼ်ၼႆႉပဵၼ်ၸဝ်ႈလွတ်ႇၶမ်းႁိူဝ်ႈၼႃႇ ဢၼ်တီႈၵူၼ်းသိုၵ်းၶဝ်ဝႆႈၼႆႉ မၼ်းပဵၼ်ပူႇယသေႉ ပဵၼ်ပူႇယသေႉႁေၵေႃႈ ပေႃးမၼ်းမေႃၵႃႇထႃႇ ပေႃးပွႆႇဝူဝ်းတွၵ်ႇသႂ်ႇပိူၼ်ႈ ပိူၼ်ႈၵေႃႈတၢႆ၊ ပေႃးပဝ်ႇၵႃႇထႃႇသႂ်ႇပိူၼ်ႈ ပိူၼ်ႈၵေႃႈတၢႆ ၼႆဝႃႇ။ မၼ်းမီးပိုၼ်းဝႆႉ။ ၸဝ်ႈပေႃႈလူင်ၶမ်းလႅင် ၸဝ်ႈၼေႃႇၶမ်းလႅင် ၸဝ်ႈမွၵ်ႇၶမ်း ၸဝ်ႈပေႃႈလူင်ၶမ်းလႅင် ၸဝ်ႈၼေႃႇၶမ်းလႅင် ၸဝ်ႈမွၵ်ႇၶမ်းလႅင် ၸဝ်ႈသႅင်ၶမ်းၶွတ်ႇ ၸဝ်ႈလွတ်ႇၶမ်းႁိူဝ်ႈ ၸဝ်ႈဢႅမ်ႇၶႅမ်ႉ ၸဝ်ႈဢႅမ်ႇၶႅမ်ႉ မႃးထိုင်ၸဝ်ႈဢႅမ်ႇၶႅမ်ႉ ၸဝ်ႈဢႅမ်ႇၶႅမ်ႉ ပေႃးမႃးထိုင်ၸဝ်ႈဢႅမ်ႇၶႅမ်ႉၼႆႉ ပဵၼ်သထေးလူင်ၼႆဝႃႇ ပဵၼ်သထေးလူင်။ ၸဝ်ႈဢႅမ်ႇၶႅမ်ႉၼႆႉ ၸိုဝ်ႈၸဝ်ႈဝႃႈ ၸဝ်ႈဢႅမ်ႇၶႅမ်ႉၼႃႇ။ ၸဝ်ႈဢႅမ်ႇၶႅမ်ႉၼႆႉ ပဵၼ်သထေးလူင် ပဵၼ်ၵူၼ်း ပဵၼ်ၵူၼ်းၸၢႆးၼင်ႈဝႆႉၼႃႇ သီဢွၵ်ႇၶၢဝ်လိူင်ၼႃႇ ၼုင်ႈၶူဝ်းၵႃႇၽီႇၼႃႇ ၼုင်ႈၶူဝ်းသီၵႃႇၽီႇ ပဵၼ်ၵူၼ်းၸၢႆး တူဝ်ယႂ်ႇတူဝ်လူင်။ ဢၼ်ၼႆႉႁွင်ႉဝႃႈ ၸဝ်ႈဢႅမ်ႇၶႅမ်ႉ။ ႁိမ်းႁွမ်းတီႈၼင်ႈၸဝ်ႈၼၼ်ႉ ပဵၼ်ႁၢင်ႈ ဢႅပ်ႇငိုၼ်း ဢႅပ်ႇၶမ်း ဢႅပ်ႇသႅင် တိုၵ်ႉငိုၼ်း တိုၵ်ႉၶမ်း တိုၵ်ႉသႅင် ၶပ်ႉၵေႃႇၵၼ်ဝႆႉၼမ်ၼမ်။ ဢၼ်ၼႆႉပဵၼ်ၸဝ်ႈဢႅမ်ႇၶႅမ်ႉ။ ၸဝ်ႈဢႅမ်ႇၶႅမ်ႉၼႆႉ ဢၼ်မိူဝ်ႈလဵဝ်ၼႆႉမီးယူႇၶႃႈ၊ ႁၢင်ႈဢၼ်ၶႃႈလၢတ်ႈၼႆႉၵေႃႈ မီးယူႇၵူႈၵေႃႉ။ ၵူၺ်းၵႃႈ ပိူၼ်ႈဢမ်ႇပၼ်ပေႃႉ ပိူၼ်ႈပၼ်ပေႃႉႁၢင်ႈၶႃႈ၊ ပိူၼ်ႈပၼ်ထၢႆႇႁၢင်ႈ ပိူၼ်ႈပၼ်ဢၶႂၢင်ႉ၊ ႁဝ်းၶႃႈၵေႃႈဢမ်ႇလႆႈထၢႆႇမၼ်းၼႆႉ ၵူၺ်းလႆႈႁၼ်ၸိူင်ႉၼၼ်ၵူၺ်း။ ပိူၼ်ႈၵဵပ်းဝႆႉၼႂ်း ၵႂၢမ်းမၢၼ်ႈၼႆႉဝႃႈ ပျႃႉတႅၵ်ႉၼႃႇ၊ ၵူၺ်းၵႂၢမ်းထႆးၼႆႉ ၶဝ်ႁွင်ႉဝႃႈ ၽိၽိတၽၼ်း ၼႆၶႃႈဝႃႈ။ ပိူၼ်ႈၵဵပ်းဝႆႉၼႂ်းၽိၽိတၽၼ်း မၼ်းပဵၼ်တီႈၶဝ်ၵဵပ်းၶူဝ်းၵဝ်ႇ မိူဝ်ႈၵွၼ်ႇမိူဝ်ႈမိုၼ်ႉ ဢၼ်ၵူၼ်းၶိူဝ်းလႂ်ၵေႃႈယဝ်ႉ ၶဝ်တိုၼ်းၵဵပ်းႁႃႉ ၵဵပ်းဝႆႉၵူႈၶိူဝ်း ဢၼ်ပဵၼ်ဝႃႈ မၼ်းၵိုၵ်းၵူၼ်းၶိူဝ်းလႂ်မႃးသေၼႆႉၼႃႇ။ ဢၼ်ၼႆႉ ၸဝ်ႈဢႅမ်ႇၶႅမ်ႉၼေႃႈ၊ ၸဝ်ႈဢႅမ်ႇၶႅမ်ႉၼႆႉ ၸဝ်ႈဢႅမ်ႇၶႅမ်ႉၼႆႉ ပွင်ႇဝႃႈ သထေးလူင်ၼႆၶႃႈဝႃႈ၊ ၵူၼ်းမီးလူင်ၼႃႇ ၸဝ်ႈဢႅမ်ႇၶႅမ်ႉ။ ၵမ်းၼႆႉ မႃးထႅင်ႈ ၸဝ်ႈပေႉၼႆၶႃႈဝႃႈ၊ ၸဝ်ႈပေႉ ၸဝ်ႈပေႉၼႆႉၵေႃႈ ပဵၼ်ၵူၼ်းၸၢႆး ၵူၼ်းၸၢႆးၼုင်ႈၶူဝ်းတႆး ယႂ်ႇယၢဝ်းၶၢဝ်သုင်ၼႃႇ၊ ၽိဝ်ၼိူဝ်ႉၼႆႉ ၶဵဝ်ၼႆဝႃႈ၊ ၽိဝ်ၼိူဝ်ႉၶဵဝ်။ ၸဝ်ႈပေႉၼႆႉ ႁၢင်ႈၸဝ်ႈႁဝ်း ၸဝ်ႈၼုင်ႈၶူဝ်းတႆး ပဵၼ်ၵူၼ်းၸၢႆး ယႂ်ႇယၢဝ်းၶၢဝ်သုင် ၼင်ႈဝႆႉ ႁိမ်းႁွမ်း ဢၼ်တီႈၸဝ်ႈၼင်ႈၼႆႉ မီးၵႆႇၼမ်တႄႉတႄႉ လႄႈမီးပေႉၼႆဝႃႈ၊ မီးႁၢင်ႈသတ်းမဵဝ်းဢၼ်ဝိၼ်လႆႈ လႄႈတင်းဢၼ်တူဝ်သီႇတိၼ် မိူၼ်ၸိူင်ႉပေႉၼႃႇ မိူၼ်ၸိူင်ႉတူဝ်း ၸိူဝ်းၼႆႉ ပဵၼ်ပေႉပဵၼ်တူဝ်း မီးဝႆႉၼမ်တႄႉတႄႉ ႁွပ်ႈတူဝ်ၸဝ်ႈ ယဝ်ႉၵေႃႈ မီးၵႆႇၼမ်တႄႉတႄႉၼႆၶႃႈဝႃႈၼႃႇ။ ႁိမ်းၸဝ်ႈၼႆႉၼႃႇ မီးတင်းၵႆႇ မီးတင်းပေႉၼႃႇ။ ဢၼ်ၼႆႉပဵၼ်ႁွင်ႉဝႃႈ ၸဝ်ႈပေႉ။ ၸဝ်ႈဢႅမ်ႇၶႅမ်ႉ ၸဝ်ႈပေႉ ၸဝ်ႈၶုၼ်သႅင်ဢုမ်ႈတိင်ႇၼႆၶႃႈဝႃႈ။ ၸဝ်ႈၶုၼ်သႅင်ဢုမ်ႈတိင်ႇ ဢၼ်ၼႆႉသမ်ႉ ပဵၼ်ၵူၼ်းၸၢႆး ၼုင်ႈၶူဝ်းတႆး ၶီႇၼိူဝ်လင်ၸၢင်ႉသေလႄႈ မိူၼ်ၼင်ႇၵူၼ်းတွႆႇတိင်ႇၼႃႇ လဵတ်းတိင်ႇၼႃႇ။ ဢၼ်ၼႆႉၵေႃႈ ပဵၼ်ထဵပ်ႈၽၸဝ်ႈတႆး ၼႆႉႁွင်ႉဝႃႈ ၸဝ်ႈၶုၼ်သႅင်ဢုမ်ႈတိင်ႇ။ ဢၼ်ၼႆႉမၼ်း ၵႃႇထႃႇၸဝ်ႈၵတ်ႉၼႃႇဝႃႈၼႃႇ၊ ၵႃႇထႃႇၸဝ်ႈၵတ်ႉၼႃႇ။ ၶဝ်ၵႂႃႇၸၢမ်းၵၼ်တင်းၸၢင်ႉ ၸၢင်ႉသမ်ႉၵၢၼ်ႉ ၸဝ်ႈသမ်ႉလႆႈၶီႇၼိူဝ်လင်ၸၢင်ႉ ဝႃႈၼႆ။ ၸၢင်ႉၼၼ်ႉ ၵၢၼ်ႉမၼ်းၸဝ်ႈၼႃႇ၊ လႆႈဝႃႈ မၼ်းၸဝ်ႈပိင်ႇၺႃႇၵျႃႉၼႃႇၼႃႇ ၸဝ်ႈၶုၼ်သႅင်ဢုမ်ႈတိင်ႇ။ ယဝ်ႉၵေႃႈ မႃးထိုင် ၸဝ်ႈၶုၼ်ယီႈၵႂၢႆးၶမ်းၼႆၶႃႈဝႃႈ၊ ၸဝ်ႈၶုၼ်ယီႈၵႂၢႆးၶမ်း။ ၸဝ်ႈၶုၼ်ယီႈၵႂၢႆးၶမ်းၼႆႉ ပဵၼ်ၶုၼ်သိၵျႃးၵူၺ်း၊ ပဵၼ်ၶုၼ်သိၵျႃးၵူၺ်း။ ၵႂၢႆးၼၼ်ႉၵေႃႈ မၼ်းဢမ်ႇၸႂ်ႈၵႂၢႆးတႄႉ၊ မၼ်းပဵၼ်ၶုၼ်သိၵျႃးၽၢၼ်ႇပၼ်ဢဝ်။ ပေႃးဝႃႈၵႂၢႆးၼႆႉ ဝိၼ်ၵေႃႈလႆႈၼႃႇ၊ ၼႂ်းၶဝ်တႅမ်ႈဝႆႉၸိူင်ႉၼၼ် ဝိၼ်ၵေႃႈလႆႈၼႃႇ။ ၶဝ်တိုၵ်းၵၼ်တင်းၶႄႇၼႆႉ ၵႂၢႆးၼၼ်ႉဝိၼ်ဢဝ်ၶႃႈ၊ ဝိၼ်ၶၢမ်ႈႁူဝ်ၶႄႇ၊ မၼ်းပဵၼ်ၵႂၢႆးၶုၼ်သိၵျႃးၼႃႇ။ ဢၼ်ၼႆႉပိူၼ်ႈႁွင်ႉဝႃႈ ၸဝ်ႈၶုၼ်ယီႈၵႂၢႆးၶမ်းၼႆဝႃႈ။ ဢၼ်ၶီႇၵႂၢႆးၶႃႈ ၸဝ်ႈဝႃႈႁွင်ႉ ၶုၼ်ယီႈၵႂၢႆးၶမ်း၊ ၶီႇၵႂၢႆး ၵႂၢႆးၼၼ်ႉဝိၼ်လႆႈၼႆၶႃႈဝႃႈ။ ပေႃးတိုၵ်းၵၼ်တင်းၶႄႇမိူဝ်ႈလႂ်ၵေႃႈယဝ်ႉ ၵႂၢႆးၼႆႉ ၽၼ်းၵေႃႈဢမ်ႇတိူဝ်ႉ ယိုဝ်းဢဝ်ၵၢင်ႇယိုဝ်းၵေႃႈဢမ်ႇၶဝ်ႈ သမ်ႉဝိၼ်လႆႈၶႃႈဝႃႈၼႃႇ။ ၶဝ်ႁွင်ႉဝႃႈ ၸဝ်ႈၶုၼ်ယီႈၵႂၢႆးၶမ်း၊ ၸဝ်ႈဢႅမ်ႇၶႅမ်ႉ ၸဝ်ႈပႄႉ ၸဝ်ႈၶုၼ်သႅင်ဢုမ်ႈတိင်ႇ ၸဝ်ႈၶုၼ်ယီႈၵႂၢႆးၶမ်း၊ ၸဝ်ႈၶူးပဵဝ်ပွင်ႇၽႃႉ၊ ၸဝ်ႈၶူးပဵဝ်ပွင်ႇၽႃႉ။ ဢၼ်ၼႆႉတႄႉ ပဵၼ်ၶူးသြႃႇၼႆၶႃႈ။ ဢၼ်ၶူးပဵဝ်ပွင်ႇၽႃႉၼႆႉ ဢၼ်ၵႂၢမ်းတႆးၼႆႉ ပိူၼ်ႈဝႃႈ တႆးပေႉ တႆးတင်ႈၽိူၼ်ၶူး၊ မၢၼ်ႈပေႉ မၢၼ်ႈတႄႇၵွင်းမူးၼႃႇ ၵႂၢမ်းပိူၼ်ႈဝႃႈ။ ဢၼ်ၼႆႉတႄႉ မီးၼႂ်းထဵပ်ႈၽၸဝ်ႈတႆးႁဝ်းၸဝ်ႈၼိုင်ႈ ၸိုဝ်ႈၸဝ်ႈႁွင်ႉဝႃႈ ၸဝ်ႈၶူးပဵဝ်ပွင်ႇၽႃႉၼႃႇ။ ဢၼ်ၼႆႉထႅင်ႈ ပဵၼ်သြႃႇၼႃႇ ပဵၼ်သြႃႇ သြႃႇ ယူတ်းယႃတၢင်းပဵၼ်ယေႃးၵႃႇ ပိူၼ်ႈၶျႃႉတူင်း ပိူၼ်ႈႁွင်ႉၶွၼ် ပိူၼ်ႈ ယေႃးၵႃႇ ၵူႈမဵဝ်းမဵဝ်း ယူတ်းယႃလူၺ်ႈၵႃႇထႃႇၼႃႇ ပဝ်ႇၵႃႇထႃႇယူတ်းယႃ။ ပဵၼ်သရႃႇ ဢဝ်ၸႂ်ႉၵႃႇထႃႇသေ ၸႂ်ႉပိၺ်ႇၺႃႇၵႃႇထႃႇသေလႄႈ ႁဵတ်းၵၢၼ်ၼႃႈၵၢၼ်သရႃႇႁႂ်ႈလႄႈ ယူတ်းယႃပိူၼ်ႈၼႃႇ။ ဢၼ်ၼႆႉ ၸဝ်ႈၶူးပဵဝ်ပွင်ၽႃႉ။ ၸဝ်ႈၸုမ်ႈၽႃႉႁူႉသႅၼ်ပိူင်ၼႆဝႃႈၼႃႇ။ ၸဝ်ႈၸုမ်ႈၽႃႉႁူႉသႅၼ်ပိူင်ၼႃႇ။ ဢၼ်ၼႆႉမီးသွင်ၸိုဝ်ႈ ဢၼ်တႅမ်ႈဝႆႉသွင်ၸိုဝ်ႈ ၸဝ်ႈသႅၼ်ႁူႉၼႆၵေႃႈဝႃႈၼႃႇ ၸဝ်ႈသႅၼ်ႁူႉၼႃႇ ၸဝ်ႈၸုမ်ႈၽႃႉႁူႉသႅၼ်ပိူင်ၼႃႇ။ ႁမ်ႉထႅင်ႈထႅဝ် ႁမ်ႉဝႃႈတႅမ်ႈဝႆႉ ၸဝ်ႈသႅၼ်ႁူႉၼႃႇ မၼ်းႁူႉၵူႈမဵဝ်းၵႃႈၼႃႇ။ ၵႃႈပဵၼ်တၢင်းႁူႉၼႆႉ မၼ်းႁူႉၵူႈမဵဝ်း။ ဢၼ်ၼႆႉၵေႃႈပဵၼ်ထဵပ်ႈၽၸဝ်ႈတႆးႁဝ်း။ ထဵပ်ႈၽၸဝ်ႈတႆးၼၼ်ႉ မၼ်းမီး 108 ၸဝ်ႈၼႆဝႃႈ။ ထဵပ်ႈၽၸဝ်ႈၼႆႉ ပေႃးၵႂၢမ်းမၢၼ်ႈၼႆႉ တေပွင်ႇဝႃႈ ဝိၵ်ႉၸႃႇၼၼ်ႉယူႇၼႃႇ ဝိၵ်ႉၸႃႇ။ မၢၼ်ႈၼႆႉ ၶဝ်မီးႁႃႈၵေႃႉၼႃႇ။ မၢၼ်ႈၶဝ်ၼႆႉ ၶဝ်မီးၸဝ်ႈၶဝ်ႁႃႈၵေႃႉ။ ၸဝ်ႈၽီမၢၼ်ႈ ဢၼ်ၶဝ်ၼပ်ႉထိုဝ်ၼႆႉ ႁွင်ႉ ၽူဝ်းၽူဝ်းဢွင်ႇ ၽူဝ်းမိၼ်းၶွင်ႇ ၽူဝ်းတေႃႇပိဝ်း ၽူဝ်းတေႃႇပုၼ်ႉ ၽူဝ်းတေႃႇဢေးၼႃႇ။ ဢၼ်ၼႆႉၵေႃႈ ပိူၼ်ႈဝႃႈၽီမၢၼ်ႈၼႃႇ ၼႃႇ။ ၽီမၢၼ်ႈၼႆႉၶႃႈ ဢၼ်ႁဝ်းလၢတ်ႈတေႃႇမၢၼ်ႈၶဝ် ႁဝ်းထၢမ်တူၺ်းမၢၼ်ႈ မၢၼ်ႈၵေႃႈဝႃႈ ၶဝ်ၸိူဝ်းၼႆႉ ၶဝ်ဢမ်ႇတၢႆႁေပွၵ်ႈ ၶဝ်ပဵၼ်ဝိၵ်ႉၸႃႇ တေႃႇထိုင်တေႃႈလဵဝ် ၶဝ်ဢမ်ႇတၢႆ ဢမ်ႇႁၼ်တီႈတၢႆၶႃႈ။ ပေႃးၶဝ်ထဝ်ႈၵေႃႈ ႁႃလၢႆၵႂႃႇႁႂ်ႈၼၼ်ႉ။ ယဝ်ႉၵေႃႈ ပိူၼ်ႈဝႃႈလႆႈၵႂႃႇယူႇတီႈလွႆသွင်မိူင်း ပဵၼ်တၵႃႇတွၼ်း ဝိၼ်ၵႂႃႇဝိၼ်မႃး ၼူမ်ဢၢႆ မွၵ်ႇဢၢႆမၢၵ်ႇ ႁႂ်ႈလႆႈဢိမ်ႇၵႂႃႇ ၼႆၸိူဝ်းၼၼ်ႉ။ ဢၼ်ၼႆႉပဵၼ်ၽီမၢၼ်ႈ။ ၽီမၢၼ်ႈၼႆႉမီးႁႃႈၵေႃႉ မီးႁႃႈဢၼ်။ မၢၼ်ႈၼႆႉၶဝ်မီးႁႃႈ ၽီၶဝ်မီးႁႃႈၵေႃႉ ႁႃႈၸဝ်ႈၼႃႇ ႁႃႈၸဝ်ႈၼၼ်ႉၼႃႇ။ ၽီတႆးႁဝ်းမီး 108 ၸဝ်ႈၼႃႇ။ ၽီမၢၼ်ႈႁဝ်းမီးႁႃႈၸဝ်ႈ။ ၸဝ်ႈၼၼ်ႉ ပိူၼ်ႈႁွင်ႉဝႃႈ ၽူဝ်းၽူဝ်းဢွင်ႇ ၽူဝ်းမိၼ်းၶွင်ႇ ၽူဝ်းတေႃႇပိဝ်း ၽူဝ်းတေႃႇပုၼ်ႉ ၽူဝ်းတေႃႇဢေးၼႃႇ။ ၽူဝ်းၽူဝ်းဢွင်ႇ ၽူဝ်းမိၼ်းၶွင်ႇ ၽူဝ်းတေႃႇပိဝ်း ၽူဝ်းတေႃႇပုၼ်ႉ ၽူဝ်းတေႃႇဢေးၼႃႇ မီးႁႃႈၸဝ်ႈ ၸဝ်ႈဝႃႈ။ ဢၼ်ၼၼ်ႉပဵၼ်ၽီမၢၼ်ႈၶဝ်ၼႃႇ။ မၼ်းမိူၼ်ၸိူင်ႉၼၼ်ၼႃႇ ထဵပ်ႈၽၸဝ်ႈၼႆႉ တီႈပွင်ႇ ပေႃးတင်းၶႄႇၼႃႇ ပေႃးတင်းၶႄႇၶဝ်ၵေႃႈ တေမီး မိူၼ်ၸိူင်ႉ ထဵပ်ႈၽၸဝ်ႈၵူၼ်းဢူးၼၼ်ႉၼႃႇ။ ထဵပ်ႈၽၸဝ်ႈၵူၼ်းဢူးၼႆႉ ၶဝ်ၼပ်ႉထိုဝ်ၼႃႇ မိူင်းၶႄႇၼႆႉၼႃႇ။ မီးလၢႆၸဝ်ႈမိူၼ်ၵၼ်ၼႃႇ ၶႄႇၵေႃႈမီးၼမ်ဢႃႈ။ ၼႂ်းမိူင်းထႆးၵေႃႈမီးၼမ်ၼႃႇ ထဵပ်ႈၽၸဝ်ႈ။ ထဵပ်ႈၽၸဝ်ႈၼႆႉ ဢသၢၵ်ႈသုင်လိူဝ်ၽီၶႃႈ ဢသၢၵ်ႈသုင်လိူဝ်ၽီ။ ပေႃးသုင်လိူဝ်ၽီၼႆႉ ႁွင်ႉဝႃႈထဵပ်ႈ ႁွင်ႉဝႃႈထဵပ်ႈ။ ၵမ်းၼႆႉ ပေႃးႁဝ်းႁဵတ်းၵူဝ်းၵႂၢႆႇ ႁဝ်းၵေႃႈ ႁဵတ်းၵေႃႈ ၽွမ်ႉၵၼ်တင်းဝၢၼ်ႈတင်းၼႃး ႁႂ်ႈႁဵတ်း ဢဝ်မေႃယႃၶဝ်တႅၵ်ႇပၢင်း ဢဝ်ဝိၺၢၼ်ႇၶဝ်ၸဝ်ႈ ဝိၺၢၼ်ႇၶဝ်ၸဝ်ႈ မႃးယူႇၼႂ်းၵူဝ်းၵႂၢႆႇ ယွၼ်းသင်ၵေႃႈတေလႆႈ ၵူဝ်းၵႂၢႆႇသင် ၵူဝ်းၵႂၢႆႇ ယဝ်ႉႁဵတ်းလီလီ လုမ်းလႃးလီလီ ႁဵတ်းပၼ်ႁေႃၸဝ်ႈမိူင်းလီလီ ၵူဝ်းၵႂၢႆႇၼႃႇ။ ထဵပ်ႈၽၸဝ်ႈ ၽီတႆးႁဝ်းၼႆႉ ပိူၼ်ႈႁွင်ႉဝႃႈ ထဵပ်ႈ။ ထဵပ်ႈၼႆႉ သုင်လိူဝ်ၽီၼႃႇ ဢသၢၵ်ႈသုင်လိူဝ်ၽီ။ ပေႃးႁဝ်းတူၺ်း ထဵပ်ႈၽၸဝ်ႈၵူၼ်းဢူး မိူင်းၶႄႇၼၼ်ႉ ၵွပ်ႈပိူဝ်ႈပဵၼ်ၵူၼ်းသိုဝ်ႈယူဝ်း မၼ်းပဵၼ်ၵူၼ်းသိုဝ်ႈ ၵူၼ်းမီးၸႂ်သိုဝ်ႈယူဝ်းၼႃႇ။ ပိူၼ်ႈဝႃႈ မီးၶုၼ်ႇၼထမ်းၼႆဝႃႈ ၵႂၢမ်းထႆးဝႃႈ သိုဝ်ႈသတ်းၶုၼ်ႇၼထမ်း။ မၼ်းသိုဝ်ႈယူဝ်း မီးၸႂ်တြႃးၼႃႇ။ မၼ်းသိုဝ်ႈယူဝ်း မၼ်းမီးၸႂ်တြႃး မၼ်းၵေႃႈႁဵတ်းသိုၵ်းၼႃႇ ႁဵတ်းသိုၵ်း တိုၵ်းပိူၼ်ႈ တိုၵ်းမိူင်းမိူင်း တိုၵ်းတီႈတီႈၼႃႇ။ မၼ်းထိုင်လႆႈပဵၼ်ၸဝ်ႈမိူင်းၵဵင်းၸိဝ် လႆႈၶိုၼ်ႈပဵၼ်ၸဝ်ႈမိူင်းၵဵင်းၸိဝ် ဢသၢၵ်ႈၼႃႇ။ မိူဝ်ႈတႄႇလႆႈပဵၼ်ၵူၼ်းၵႃႉထူဝ်ႇၼႃႇ ၵူၼ်းၵႃႉထူဝ်ႇ။ မိူဝ်ႈမၼ်းတေၵႂႃႇၶဝ်ႈသိုၵ်းၼႆႉ မၼ်းႁၼ်ၵူၼ်းၸႂ်ၵူတ်ႉ သထေးၸႂ်ၵူတ်ႉ သထေးၸႂ်ၵူတ်ႉၼႆႉ ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ပေႉၵိၼ်ၵူၼ်းၽၢၼ်။ မၼ်းသမ်ႉလႆႈၵႂႃႇလၢတ်ႈသထေး ယႃႇပေႁဵတ်းၸိူင်ႉၼၼ် သထေးၵေႃႈဢမ်ႇထွမ်ႇ မၼ်းၵေႃႈလႆႈသူင်ႇသထေးၵေႃႉၼၼ်ႉ လူင်းၵႂႃႇမိူင်းငရၢႆးပႅတ်ႈ။ ႁႄၵွင်ၵႂႃႇႁဵတ်းသိုၵ်း။ ၽိူဝ်ႇၵႂႃႇႁဵတ်းသိုၵ်း မၼ်းၵေႃႈလၢတ်ႈဝႃႈ ၶႃႈႁဝ်းၼႆႉ မီးၼမ်ႉၵတ်ႉယူႇ မိူဝ်ႈၶႃႈယူႇႁိူၼ်း ၵွပ်ႈပိူဝ်ႈသထေးၵေႃႉၼိုင်ႈ ပေႉၵိၼ်ၵူၼ်းဝၢၼ်ႈၵူၼ်းၼႃး ၶႃႈၵေႃႈလႆႈသူင်ႇၵႂႃႇမိူင်းငရၢႆးပႅတ်ႈဢႃႈ ႁဵတ်းလႄႈ ၶႃႈၵေႃႈလႆႈပၢႆႈၵူတ်းမၢႆ 6 ပီယဝ်ႉၼႆ ၵႂႃႇလၢတ်ႈ။ ပိူၼ်ႈၵေႃႈဝႃႈ ဢမ်ႇပဵၼ်သင် ဢဝ်တၢႆၵူၼ်းဢၼ်ပေႉၵိၼ်ပိူၼ်ႈၼေႃႈ။ ႁႄၵေႃႈ ဢဝ်ၵႂႃႇႁဵတ်းသိုၵ်း ႁဵတ်းသိုၵ်းၵေႃႈ မၼ်းလႆႈပဵၼ်ၸဝ်ႈၼႃႇ။ ၵူၺ်းၵႃႈ မၼ်းသိုဝ်ႈယူဝ်းတေႃႇၼႃႈတီႈ မၼ်းမီးသဵတ်ႈၸႃႇတေႃႇၼႃႈတီႈ ႁၵ်ႉၽူႈဢွၼ်ႁူဝ် ႁၵ်ႉၽူႈဢွၼ်ႁူဝ်မၼ်းၼႃႇ။ ၽူႈဢွၼ်ႁူဝ်ၶဝ် မိူဝ်ႈပၢၼ်ၼၼ်ႉ ပဵၼ်ၸဝ်ႈႁေႃၶမ်းလဝ်ႈပီႇ။ ၸဝ်ႈႁေႃၶမ်းလဝ်ႈပီႇၼႆႉ ပဵၼ်ၵူၼ်းလီ ပဵၼ်ၵူၼ်းမီးၸႂ်မဵတ်ႉတႃႇ ႁၵ်ႉၵူၼ်းမိူင်း သၢင်ႈပႃႇရမီႇ ႁၵ်ႉၵူၼ်းမိူင်း မိူၼ်ၼင်ႇလုၵ်ႈၼင်ႇလၢင်း ဢမ်ႇပေႉၵိၼ်ၵူၼ်းမိူင်း ဢမ်ႇလိၵ်ႈၸၢၵ်ႈၵူၼ်းမိူင်း ဢမ်ႇပၼ်ၽေးၶဵၼ်ၵူၼ်းမိူင်းသေမဵဝ်း ၶုၼ်ႁေႃၶမ်းလဝ်ႈပီႇၼႆႉ။ ႁဵတ်းလႄႈ ၵူၼ်းလီၵေႃႈ မႃးယူႇၸွမ်း ၶုၼ်ႁေႃၶမ်းလဝ်ႈပီႇ၊ ၽႂ်ၵေႃႈ ၶႂ်ႈမႃးယူႇၸွမ်း။ ပေႃးၵူၼ်းလႆႈယူႇၸွမ်း ၶုၼ်ႁေႃၶမ်းၸဝ်ႈလဝ်ႈပီႇၼႆႉ လႆႈဝႃႈ ၵုသူဝ်ႇလီၼႃႇယဝ်ႉ။ ၵွပ်ႈပိူဝ်ႈဝႃႈ ၸဝ်ႈလဝ်ႈပီႇ ပဵၼ်ၵူၼ်းလီ မီးၸႂ်တြႃး မီးၸႂ်မဵတ်ႉတႃႇ။ ၸဝ်ႈလဝ်ႈပီႇၵေႃႈ သၢင်ႈပႃႇရမီႇလူၺ်ႈ ၸႂ်မဵတ်ႉတႃႇတြႃးၼႃႇ ၸင်ႇၵွႆႈမီးမႃး ထဵပ်ႈပၸဝ်ႈၵူၼ်းဢူးၼႆႉ။ ပေႃးတူၺ်းသိုပ်ႇပိုၼ်းဢၼ်ၼႆႉ လႆႈဝႃႈ လၢတ်ႈလႆႈဝႃႈ ပဵၼ်ၵူၼ်းလီ ပဵၼ်ၵူၼ်းသိုဝ်ႈယူဝ်း ပဵၼ်ၵူၼ်းမီးၸႂ်တြႃးၼႃႇ ဢၼ်ၶႄႇၶဝ်ၼပ်ႉထိုဝ်ဝႃႈ ထဵပ်ႈပၸဝ်ႈၵူၼ်းဢူး တေႃႇတေႃႈလဵဝ် ၶႃႈၵေႃႈၼပ်ႉထိုဝ်မိူၼ်ၵၼ်ၼႃႇ ၶႃႈၵေႃႈဝႆႈမိူၼ်ၵၼ်။ ယဝ်ႉၵေႃႈ ပေႃးမႃးတူၺ်းတႆးႁဝ်း ၸဝ်ႈလုင်းၶုၼ်မႁႃႇ ယၢမ်ႈဢုပ်ႇၼႄၶႃႈ လၢတ်ႈၼႄၶႃႈဝႃႈ ၸဝ်ႈၵၢင်းသိူဝ်ၼႆႉ ပဵၼ်ထဵပ်ႈပၸဝ်ႈတႆးႁဝ်းဢေႃႈ။ ၸဝ်ႈၵၢင်းသိူဝ်ၼႆႉ ပဵၼ်ထဵပ်ႈပၸဝ်ႈတႆးႁဝ်းဢေႃႈ။ မိူဝ်ႈပၢၼ်မၼ်းၸဝ်ႈမီးမိူင်းၵူၼ်းၼႆႉ ၼႂ်းမိူင်းတႆးၼႆႉ 5 ဝၼ်းပဵၼ်ၵၢတ်ႇ 5 ဝၼ်းပဵၼ်ၵၢတ်ႇ ပိူၼ်ႈႁွင်ႉဝႃႈ ၼိုင်ႈဝူင်ႈၼႃႇ မိူဝ်ႈၵွၼ်ႇၼႃႇ ၼိုင်ႈဝူင်ႈ ၵၢတ်ႇၼိုင်ႈဝူင်ႈ။ ပေႃးထိုင်ဝၼ်းၵၢတ်ႇၼႆႉ ၵွပ်ႈပိူဝ်ႈၵူၼ်းလူႇတၢၼ်းၼမ်ၼႃႇ ပေႃးပိူၼ်ႈၵႂႃႇၵၢတ်ႇ ပိူၼ်ႈၵေႃႈသိုဝ်ႉမႃး တၢင်းၵိၼ်တၢင်းယမ်ႉ ဢၼ်လႂ်ဝၢၼ်ၵေႃႈ ပိူၼ်ႈသိုဝ်ႉမႃး ၽၵ်းၼႂ်းၵၢတ်ႇ ၶဝ်ႈလၢမ်ၶဝ်ႈမုၼ်းၼႂ်းၵၢတ်ႇ တၢင်းၵိၼ်တၢင်းယမ်ႉ ဢၼ်ပိူၼ်ႈၶၢႆၼႂ်းၵၢတ်ႇ ပိူၼ်ႈၽွမ်ႉၵၼ်သိုဝ်ႉမႃး။ ၼိူဝ်ႁိူၼ်းၸဝ်ႈၵၢင်းသိူဝ်ၼႆႉ ဢမ်ႇမီးတီႈဝႆႉၶႃႈဝႃႈ။ ပေႃးထိုင်ဝၼ်းၵၢတ်ႇၼႆႉ ဢမ်ႇမီးတီႈဝႆႉ။ ႁႂ်ႈႁဵတ်းႁိုဝ်ၼႆ လႆႈဢဝ်သၢတ်ႇပေႃႉၶဝ်ႈၼႆႉ ၵႂႃႇသိူဝ်ႇၼႂ်းၵၢင်ဝၢၼ်ႈၸဝ်ႈ။ ႁႄႉ ပေႃးဢဝ်သၢတ်ႇသိူဝ်ႇၼႆႉ ပေႃးပိူၼ်ႈမႃး ပိူၼ်ႈၵေႃႈမႃးဝၢင်းဝႆႉၼႂ်းသၢတ်ႇႁေ ယုၵ်ႉမိုဝ်းဝႆႈၸဝ်ႈႁေ မိူဝ်းၵႂႃႇ။ ပိူၼ်ႈဢဝ်တၢင်းၵိၼ်မႃးဝၢင်းဝႆႉႁေ ယုၵ်ႉမိုဝ်းဝႆႈၸဝ်ႈႁေ မိူဝ်းၵႂႃႇ။ ပိူၼ်ႈမီးမၢၵ်ႇမႆႉ မၢၵ်ႇတွၵ်ႇ မၢၵ်ႇၸွၵ်း မၢၵ်ႇဝၢၼ် မၢၵ်ႇဢူဝ်း ၶဝ်ႈလၢမ် ၶဝ်ႈမုၼ်း ၶဝ်ႈပွင်း ၶဝ်ႈတေႃႇ ၶဝ်ႈတႅၼ် ၼမ်ႉဢွႆႈ ၼမ်ႉၵိူဝ်သိၵ်ႈၵျႃး ၼမ်ႉၽိုင်ႈ တၢင်းၵိၼ်တၢင်းယမ်ႉ ပိူၼ်ႈၵေႃႈသိုဝ်ႉမႃး။ မၼ်းၼမ်ၼႃႇ ၼိူဝ်ႁိူၼ်းၸဝ်ႈ ဢမ်ႇၸၢင်ႈဝႆႉလႄႈ ဢဝ်သၢတ်ႇသိူဝ်ႇၵၢင်ဝၢၼ်ႈၸဝ်ႈ တဵမ်ၵူႈဝူင်ႈၶႃႈဝႃႈၼႆ တဵမ်ၵူႈဝူင်ႈၼႃႇ။ ၸဝ်ႈၵၢင်းသိူဝ်ၼႆႉ ပဵၼ်ထဵပ်ႈပၸဝ်ႈ ၼၼ်ႉၼႆႉ ၸဝ်ႈလုင်းၶုၼ်မႁႃႇ ယၢမ်ႈဢုပ်ႇၼႄႁဝ်း မိူဝ်ႈၸဝ်ႈပႆႇတၢႆၼႃႇ ဝႃႈထဵပ်ႈပၸဝ်ႈတႆးႁဝ်းဢေႃႈ ၸဝ်ႈၵၢင်းသိူဝ်ၼႆႉ။ ယဝ်ႉၵေႃႈ ပေႃးထိုင်ဝၼ်းၵၢတ်ႇ ပိူၼ်ႈၵေႃႈမႃးလူႇမႃးတၢၼ်းႁဵတ်းၼၼ် မၼ်းၸဝ်ႈၵေႃႈၵိၼ်သဵင်ႈလႄႈ ၶိုၼ်းဢဝ်ၸႅၵ်ႇၵူၼ်းဝၢၼ်ႈၵူၼ်းၼႃး ဢဝ်ၵႂႃႇမိူဝ်းလူႇတီႈၵျွင်း ႁဵတ်းၼႆယူႇတႃႇသေႇ တေႃႇၸူဝ်ႈၸဝ်ႈၼႃႇ တေႃႇၸူဝ်ႈတေႃႇပၢၼ်မၼ်းၸဝ်ႈ။ ဢၼ်ၼႆႉပိူၼ်ႈၶႆႈၼႄႁဝ်းၼႃႇ ၵူၼ်းထဝ်ႈၶႆႈၼႄႁဝ်း။ ယဝ်ႉၵေႃႈ ႁဝ်းသမ်ႉမႃးတီႈလွႆၶူးၼႃႇ ႁဝ်းသမ်ႉမႃးတီႈလွႆၶူး။ မိူဝ်ႈႁဝ်းၼုမ်ႇ ႁဝ်းသမ်ႉလႆႈၵႂႃႇၼွၼ်းႁိူၼ်း ၸိုဝ်ႈဝႃႈလုင်းထုၼ်းၼႆဝႃႈၼႃႇ ၸိုဝ်ႈလုင်းထုၼ်း။ မိူဝ်ႈၼၼ်ႉ ၼမ်တႄႉၵႂႃႇယူႇႁိုင် တီႈႁိူၼ်းလုင်းထုၼ်းၼႆႉ ယူႇမွၵ်ႈ 2 လိူၼ်ၼႆၵႂႃႇ။ လုင်းထုၼ်းၼႆႉသမ်ႉ လူႇဝႆႉလိၵ်ႈၼႃႇ လူႇဝႆႉလိၵ်ႈတြႃး တြႃးၼႆႉပဵၼ်ပပ်ႉ ပဵၼ်ပပ်ႉဝႆႉ မီးဝႆႉတႂ်ႈၶဵင်ႇၽျႃးၼၼ်ႉ။ ၵေႃႈႁဝ်းယူႇႁိုင်ဢႃႈ ယူႇ 2 လိူၼ်ဢႃႈ ၵေႃႈဝႃႈဢမ်ႇၸၢင်ႈႁဵတ်းၵၢၼ်သင် ယွၼ်းဢၶႂၢင်ႉၸဝ်ႈ ပေႃႈထဝ်ႈ လိၵ်ႈပေႃႈထဝ်ႈၼႆႉ ယွၼ်းဢဝ်ဢွၵ်ႇမႃးဢၢၼ်ႇတွင်ႈလႆႈၼႃႇ။ မၼ်းၸဝ်ႈဝႃႈ ၸွင်ႇလုၵ်ႈလၢၼ်တေမေႃဢၢၼ်ႇႁိုဝ် မၼ်းပဵၼ်လိၵ်ႈမိူဝ်ႈၵွၼ်ႇမိူဝ်ႈမိုၼ်းဢေႃႈ။ ပေႃႈထဝ်ႈဢမ်ႇပၼ်ၽႂ်ဢၢၼ်ႇလိၵ်ႈၸိူဝ်းၼႆႉ ပေႃးဝႃႈ မၼ်းလိၵ်ႈၸိူင်ႉၼႆ ႁႃယၢပ်ႇၼႃႇ။ ႁဝ်းသမ်ႉထၢမ်ဝႃႈ လိၵ်ႈၸိုဝ်ႈဝႃႈႁိုဝ် ပေႃႈထဝ်ႈ ပေႃႈထဝ်ႈထုၼ်းၼႃႇ လုင်းထုၼ်းၼၼ်ႉဝႃႈ မၵ်ႉၵထ ၸဝ်ႈၵၢင်းသိူဝ် သႃႇသၼႃႇမၢင်းၸႅၼ်ႇ ၼႆဝႃႈ။ ၵမ်းၼႆႉ မၼ်းတၢႆဢႃႈ ၵေႃႉၼၼ်ႉၵေႃႈ ၼႃႇ တၢႆဢႃႈ။ ဢၼ်ႁဝ်းယူႇၸွမ်းၵၼ်ၼႆႉ ၶဝ်တၢႆၵႂႃႇ သၢမ်ၵေႃႉဢႃႈ။ ၶဝ်ပဵၼ်ဢသၢင်ႈၸဝ်ႈႁၢၼ်ၵၼ် ၶဝ်တၢႆၵႂႃႇမူတ်းဢႃႈ ၼႃႇ။ ၸဝ်ႈၵၢၼ်းယွတ်ႈၵေႃႈတၢႆဢႃႈ ၼႃႇ။ မိူဝ်ႈၼၼ်ႉ ပႃးၸဝ်ႈၵၢၼ်းယွတ်ႈ မၼ်းသမ်ႉၶႂ်ႈႁူႉၼႃႇ ပိူဝ်ႈဝႃႈ သႃႇသၼႃႇမၢင်းၸႅၼ်ႇ မၵ်ႉၵထ ၸဝ်ႈၵၢင်းသိူဝ်ၼႆႉ ပေႃးယိၼ်းၵေႃႈဝႃႈ ၵႂႃႇႁွင်ႉမႃး ၵႂႃႇႁွင်ႉမႃး ၽႂ်မေႃႁေႃး ၽႂ်မေႃႁေႃး ႁေႃးၼႄႁဝ်းလူး၊ ၽႂ်မေႃႁေႃးၼႆႉ ၽႂ်မေႃႁေႃး ၵႂႃႇႁွင်ႉမႃး။ ၵမ်းၼႆႉ ၵႂႃႇႁွင်ႉမႃး ပိူၼ်ႈဢၼ်မေႃႁေႃးၼၼ်ႉ မႃးသိူဝ်ႇသၢတ်ႈႁႂ်ႈ သိူဝ်ႇသၢတ်ႈႁႂ်ႈၶႅမ်ႉၶႅမ်ႉ၊ ဢဝ်ၽိူၼ်မႃးတမ်းႁႂ်ႈ ဢဝ်ၽႃႈဝႆမႃးသိူဝ်ႇတင်း ပပ်ႉၼိုင်ႈၶႅမ်ႉၼႃႇ။ ဢၢၼ်ႇ ၼႃႇ ၵူၼ်းမေႃဢၢၼ်ႇၼၼ်ႉဢၢၼ်ႇ ဢလူဝ်း ဢၢၼ်ႇပဵၼ်လၢႆဝၼ်းၼႃႇ မၼ်းယၢဝ်းၼႃႇၼေႃႈ၊ ဢၢၼ်ႇပဵၼ်လၢႆဝၼ်းၼႃႇ။ ပေႃးဢၢၼ်ႇဢဝ်မၼ်း ဢမ်ႇၶႂ်ႈၼႄ၊ ပေႃးဢၢၼ်ႇဢဝ်မၼ်း ဢမ်ႇၶႂ်ႈၼႄၼႆ ၼႃႇ။ ဢၼ်ႁဝ်းၶႃႈတွင်းၼႆႉ ဢၼ်ႁဝ်းၶႃႈတွင်း ႁဝ်းယၢမ်ႈတႅမ်ႈလၢႆတီႈ၊ ႁဝ်းယၢမ်ႈတႅမ်ႈလူင်းၵႂႃႇၼႂ်းလိၵ်ႈလၢႆလၢႆတီႈၼႃႇဝႃႈ။ တႄႉၼႆႉ မိူဝ်ႈလဵဝ်ၼႆႉ ႁဝ်းတေၵဵပ်းမႃးၶႆႈၶိုၼ်းဝႃႈ ထႅပ်ႈပၸဝ်ႈတႆး လၢတ်ႈဝႆႉၸိူင်ႉႁိုဝ်ၼႆ။ မၼ်းၸဝ်ႈဝႃႈ ပေႃးသႃႇသၼႃႇ 2560 ၼႃႇ၊ 2560 ၶိုၼ်ႈမိူဝ်းၼိူဝ်ၼႆဝႃႈ ၵူၼ်းၼႆႉ တေၵူမ်ႈႁူဝ်ပႆတၢင်း၊ တေၵူမ်ႈႁူဝ်ပႆတၢင်း၊ ၵူမ်ႈႁူဝ်ၵႂႃႇ ၵူမ်ႈႁူဝ်မႃး ဢမ်ႇလၢတ်ႈတေႃႇၽႂ်။ မၢင်ၵေႃႉ ၼင်ႈႁေ ယုမ်ႉယုမ်ႉၶူဝ်ၶူဝ် ၼႃႇ ပေႃးတၼ်းၵူၼ်းယွင်ႇ။ မိူင်းတႆးလႄႈမိူင်းထႆး တေၼင်ႈသေဢုပ်ႇၵၼ် ၼႆဝႃႈ။ ၸိူင်ႉၼႆၼႆႉ ႁဝ်း မိူဝ်ႈမီးၵွၼ်းၶေႃ တီႈပၢၼ်ႁူဝ်မိူင်း ႁဝ်းၵေႃႈယၢမ်ႈတႅမ်ႈသႂ်ႇလၢႆပွၵ်ႈၼႃႇ။ တႄႇဝႃႈ လိၵ်ႈၵွၼ်းၶေႃမိူဝ်ႈၼၼ်ႉ ပိူၼ်ႈပဵၼ်လိၵ်ႈၵွၼ်းၶေႃပႃႉၽႃၼႃႇၼေႃႈ။ ပေႃးတႅမ်ႈၵႂႃႇၵေႃႈ တေဢမ်ႇမီးၽႂ်ၵဵပ်းဝႆႉယူႇ။ ပဵၼ်ဢၼ်လီၶႂ်ႈၶူဝ် ပေႃးသႃႇသၼႃႇမၢင်းၸႅၼ်ႇ မၵ်ႉၵထ ၸဝ်ႈၵၢင်းသိူဝ်ၼႆႉ ပေႃးႁဝ်းဝႃႈ မိူဝ်ႈၵွၼ်ႇၼႆႉ ၵူၼ်းၵုင်ႇပၢၼ်ႇၶဝ် ၵူၼ်းမိူဝ်ႈၵွၼ်ႇၶဝ် တွၵ်ႇပေႇတၢင်ႇဝႆႉဝႃႈ 2560 ၼႃႇ တေ မိူင်းတႆးတင်းမိူင်းထႆး တေၼင်ႈဢုပ်ႇၵၼ်ၼႃႇ။ မၼ်းၵႆၵၼ်ၼႃႇလူး။ မိူင်းတႆးတင်းမိူင်းထႆးၼႆႉ ပေႃးပႆမႃးၼႆႉ ဢူဝ်း လၢႆဝၼ်းၼႃႇ တင်ႈတႄႇမႃးထိုင်ၼေႃႈ။ မၼ်းၵႆၼႃႇလူး 20 ဝၼ်းပၢႆ။ မိူဝ်ႈၵွၼ်ႇၼႆႉတႄႉ မိူဝ်ႈၵွၼ်ႇ မိူဝ်ႈပႆႇမီးတၢင်းလႃးလႃးတႄႉ ပိူၼ်ႈပႆ လိူၼ်ပၢႆၵွၼ်ႇဝႃႈ ၸင်ႇတေမႃးထိုင် ၼႃႇ။ ပိူၼ်ႈသမ်ႉဝႃႈ ဢူဝ်း ႁဵတ်းလႆႈလၢတ်ႈတေႃႇၵၼ်လႆႈဢၼ်ၼၼ်ႉ ၼႃႇ။ ၵေႃႈယိၼ်းဢေႃႈ ယိၼ်းဢေႃႈၵေႃႈ ၵဵပ်းဝႆႉၼႂ်းၸႂ်ၸိူင်ႉၼၼ်ၼႃႇ ၼႃႇ။ ႁဝ်းၶႃႈသမ်ႉမႃးၶျႃးလီၼႃႇ ပေႃးလႆႈယိၼ်းပိူၼ်ႈၶႆႈပွၵ်ႈၼႆ ႁဝ်းတွင်းဝႆႉတႃႇသေႇ တွင်းၸႃႉၼႃႇ ႁဝ်းဢမ်ႇလိုမ်း။ ၵႂၢမ်းဢီႈသင်ပိူၼ်ႈလၢတ်ႈၼႆႉ ပေႃးလႆႈယိၼ်းၼႆႉ ဢမ်ႇလိုမ်း ၼႃႇ။ လိၵ်ႈၼႆႉၵေႃႈ ပေႃးဢၢၼ်ႇၽၢၼ်ႇတႃၵႂႃႇၵေႃႈ တွင်းဢႃႉ တွင်းတိၵ်းတိၵ်းဢႃႉ ၼႃႇ။ ႁဝ်းၸင်ႇပဵၼ်ၵူၼ်းမႃးၶျႃးလီ မႃးၶျႃးလီတဵမ်လဵၵ်ႉ တွင်းၵိုမ်းတွင်းၸႃႉၼႃႇ။ ပေႃးလႆႈယိၼ်းယဝ်ႉၵေႃႈ ၸူးတွင်းဝႆႉႁႂ်ႈမႃး။ ပေႃးၶိုၼ်းမႃးဝူၼ်ႉတူၺ်းမိူဝ်ႈလဵဝ်ၼႆႉ မႅၼ်ႈဢဝ်လီလီၶႃႈၼေႃႈ။ 2560 ၵူၼ်းႁဝ်းပႆတၢင်း ၵူမ်ႈႁူဝ်ႁႂ်ႈပႆဝႃႈ ဢမ်ႇတူၺ်းၼႃႈၽႂ်။ မၢင်ၵေႃႉၼင်ႈႁႂ်ႈၶူဝ် ယုမ်ႉယုမ်ႉၶူဝ်ၶူဝ် ယူႇၵေႃႉလဵဝ်ၵေႃႈၶူဝ်။ ပေႃးသႃႇသၼႃႇ 2560 မိူင်းတႆးလႄႈမိူင်းထႆး တေၼင်ႈဢုပ်ႇၵၼ်၊ ၵူၼ်းမိူင်းတႆးလႄႈၵူၼ်းမိူင်းထႆးၼႆႉ ၼင်ႈဢုပ်ႇၵၼ် သမ်ႉမႅၼ်ႈဢဝ်လီလီ။ တေႃႈလဵဝ်ၼႆႉ ပေႃးၶႂ်ႈလၢတ်ႈတေႃႇၵၼ်ၵေႃႈ ႁႄႇလူဝ်ႇ ၼႆၵေႃႈ သမ်ႉပေႃးယိၼ်းၵႂႃႇပုၼ်ႉ ၵိၼ်ၽၵ်းႁၢင်ႈဢႃႈ မိူဝ်ႈၼႆႉၼႆ သမ်ႉလၢတ်ႈတေႃႇၵၼ်လႆႈဢႃႈ။ သၢႆၵေႃႈဢမ်ႇမီး ၼႆႉ ပိူၼ်ႈႁွင်ႉဝႃႈ ၸဝ်ႈၵၢင်းသိူဝ်ၼႆႉ ႁဝ်းၶႃႈဝႃႈ ပဵၼ်ထႅပ်ႈပၸဝ်ႈၼႃႇ၊ ထႅပ်ႈပၸဝ်ႈ ပဵၼ်ၸဝ်ႈတႆးႁဝ်း ၸဝ်ႈၼိုင်ႈ ႁဝ်းလူဝ်ႇၼပ်ႉထိုဝ်ၵၼ် ၵူႈၵေႃႉၵူႈၵူၼ်း။ ဢၼ်ၼႆႉၼႆႉ လူဝ်ႇၵူဝ်းၵႂၢႆႇ ၵူႈၵေႃႉၵူႈၵေႃႉ။ လူဝ်ႇၵူဝ်းၵႂၢႆႇဝႆႉ ၵူႈႁိူၼ်း ၵူႈႁိူၼ်းၶႃႈၼႃႇ။ ဢဝ်ၽေးလၢတ်ႈမႄႇ ဢဝ်ၽေးလၢတ်ႈမႄႇၼႆႉ ပၼ်ႁဵတ်းႁၢင်ႈၸဝ်ႈ ႁဵတ်းႁၢင်ႈၸဝ်ႈၵၢင်းသိူဝ် ဝႆႉတီႈၵျွင်းႁဝ်း။ ပၼ်ႈဝႆႉယႂ်ႇယႂ်ႇၼႃႇ ႁႂ်ႈပေႃးတၼ်းတူဝ်ၵူၼ်းဝႆႉၵႃႈၼႃႇ။ ပၼ်ႈဝႆႉၶႅမ်ႉၶႅမ်ႉ ဝႆႉၸွမ်းၵျွင်းႁဝ်း။ ၸဝ်ႈသၢင်ႇၵျွင်းၼၼ်ႉၵေႃႈ တေပိင်ႇၺႃႇၽၢႆ ပိင်ႇၺႃႇလီ ၺၢၼ်ႇလီ။ ပေႃးဝႃႈၸဝ်ႈပေႃႈၵၢင်းသိူဝ်ၼႆႉ ၶဝ်ၸဝ်ႈပဵၼ်ၵူၼ်းၺၢၼ်ႇလီ ပိင်ႇၺႃႇလီ သတိပိင်ႇၺႃႇလီ။ ၶဝ်ၸဝ်ႈတႅမ်ႈလိၵ်ႈဝႆႉၼႆႉ ၵူၼ်းမိူဝ်ႈၵွၼ်ႇၼႆႉ သမ်ႉပေႃးတႅမ်ႈ မီးမႃးတေႃႇထိုင်ပၢၼ်ႁဝ်းၶႃႈၼႆႉ။ ပပ်ႉၸဝ်ႈၵၢင်းသိူဝ်ၼႆႉ တႄႇမိူဝ်ႈႁဝ်းၶႃႈပဵၼ်လုၵ်ႈဢွၼ်ႇ ႁဝ်းၶႃႈလႆႈဢၢၼ်ႇ မီးမႃးတေႃႇထိုင်တေႃႈလဵဝ်ၶႃႈ။ မိူဝ်ႈလဵဝ်ၼႆႉၵေႃႈ ပေႃးဝႃႈပဵၼ်ပပ်ႉၸဝ်ႈၵၢင်းသိူဝ်ၼႆႉ တိုၵ်ႉၶႂ်ႈဢၢၼ်ႇဢဝ်ၶႃႈ တိုၵ်ႉၶႂ်ႈဢၢၼ်ႇဢဝ်တိၵ်းၶႃႈ။ ၼမ်ႉၵႂၢမ်းၸဝ်ႈတႅမ်ႈဝႆႉၼႃႇ ၵူႈမဵဝ်းမဵဝ်း။ ယဝ်ႉၵေႃႈ ၼႂ်းသိုၵ်းပိုၼ်းၸဝ်ႈၼႆႉ ၸဝ်ႈၵၢင်းသိူဝ်ၼႆႉ ယၢမ်ႈမႃးယူႇၵဵင်းမႆႇ မေႃလိၵ်ႈယူၼ်းႁေၼႃႇ မေႃလိၵ်ႈယူၼ်း လိၵ်ႈမိူင်းတႆး တႆးမိူင်းယူၼ်းၼႃႇ မၼ်းၸဝ်ႈၼႆႉမေႃ ၼႂ်းသိုၵ်းပိုၼ်းၼႃႇ။ ပေႃးၼၼ် ႁဝ်းလူဝ်ႇၵူဝ်းၵႂၢႆႇၸဝ်ႈၼႃႇ ႁဝ်းႁဵတ်းႁၢင်ႈၸဝ်ႈဝႆႉ ႁဵတ်းလဵၵ်ႉၵေႃႈလႆႈ ႁဵတ်းယႂ်ႇၵေႃႈလႆႈၼႃႇ ၵူဝ်းၵႂၢႆႇဝႆႉ တမ်းပၼ်ၼမ်ႉၵတ်ႉႁေၵွၵ်းၼိုင်ႈၼႃႇ တမ်းပၼ်ၼမ်ႉၵတ်ႉႁေၵွၵ်းၼိုင်ႈ။ ပေႃးလိူၼ် 3 ပိူၼ်ႈႁဵတ်းၶဝ်ႈယႃႇၵူႉၼႆၵေႃႈ ဢဝ်လူႇႁေ၊ လိူၼ် 4 ၶဝ်ႈပွင်းၼႆၵေႃႈ ဢဝ်လူႇႁေ၊ လိူၼ် 5 ၶဝ်ႈမုၼ်းႁေႃႇၼႆၵေႃႈ ဢဝ်လူႇႁေ။ ပေႃးၶိင်ႇၶၢဝ်း ထုင်ႉၸၢမ်ႇတႆးႁဝ်း ႁဵတ်းတၢင်းလူႇတၢင်းတၢၼ်း ႁဝ်းၵေႃႈ ၼမ်ႉၵတ်ႉၵွၵ်းႁေ ၶဝ်ႈမုၼ်းႁေ လူႇၸဝ်ႈ ၵူဝ်းၵႂၢႆႇၸဝ်ႈၼႃႇ။ မၼ်းပဵၼ်ထဵပ်ႈပၸဝ်ႈတႆးႁဝ်းၸဝ်ႈၼိုင်ႈၼႃႇ ၸဝ်ႈၵၢင်းသိူဝ်ၼႆႉ။ ယဝ်ႉၵေႃႈ ထဵပ်ႈပၸဝ်ႈတႆးႁဝ်းၼႃႇ ၸၢင်ႉၸဝ်ႈႁမ်ႉ ဢၼ်ၼႆႉ ပေႃႈႁဝ်းၵေႃႈၶႆႈၵမ်းလဵဝ် တူဝ်ပေႃႈႁဝ်းၶႆႈၵမ်းလဵဝ်။ ၸဝ်ႈသြႃႇတေႃႇ ၸဝ်ႈသြႃႇလူင် ၸဝ်ႈသြႃႇပိင်ႇၺႃႇၽေႃးၵ ၸဝ်ႈသြႃႇယုမ်ႇပွင်ႇမိူင်းသူႈၼႃႇ။ ဢၼ်ၼႆႉ မိူဝ်ႈပၢၼ်ပေႃႈၶဝ်ၼႆႉတႄႉ ႁဝ်းတႄႉ ဢမ်ႇတၼ်းၶိုတ်း ဢမ်ႇတၼ်းတွင်း။ တူဝ်ပေႃႈၵေႃႈ ၶႆႈၼႄႁဝ်းလဵဝ်။ ၸဝ်ႈသြႃႇၼႆႉ ႁူႉၵႂၢမ်းၼူၵ်ႉၵႂၢမ်းၼူၼႆဝႃႈ၊ ႁူႉၵႂၢမ်းၼူၵ်ႉၵႂၢမ်းၼူ။ မိူဝ်ႈၵွၼ်ႇၼႆႉ ပေႃႈၶဝ်ပဵၼ်ၸဝ်ႈသၢင်ႇဢွၼ်ႇၼႆႉၵေႃႈ လႆႈယူႇၸွမ်းၸဝ်ႈဢႃႈ။ ၶၢဝ်းယၢမ်း 8 မူင်းၵၢင်ၼႂ်ၼႆဝႃႈ မိူင်းႁဝ်းၼႆႉ တိုၵ်ႉၵတ်းၼႃႇလူး 8 မူင်းၼႆႉၼႃႇ ၼင်ႈဢွမ်ႇၾႆးဢႃႈ ၽွမ်ႉၵၼ်ၼင်ႈဢွမ်ႇၾႆးဢွမ်ႇၽိုၼ်းဝႃႈ မီးၼူၵ်ႉလၢႆတူဝ် ဝိၼ်မႃးၸပ်းတီႈမႆႉသေလႄႈ ပေႃးႁဝ်းတူၺ်းၼႆႉ ပေႃးၸဝ်ႈသၢင်ႇတူၺ်းၼႆႉတႄႉ မၼ်းပဵၼ်ၼူၵ်ႉယူဝ်းယူဝ်းၵူၺ်းဢႃႈ။ ၵူၺ်းၵႃႈ ၸဝ်ႈသြႃႇလူင်ၼႆႉသမ်ႉ လုၵ်ႉတီႈမုၵ်ႉၾႆးႁေလႄႈ ၵႂႃႇၸုၵ်းတီႈၼူၵ်ႉဢၼ်မႃးၸပ်းၼၼ်ႉဝႃႈ ဢမ်ႇပေႃးၵႆ ဢမ်ႇပေႃးၸမ်။ ၼူၵ်ႉၼၼ်ႉၵေႃႈ ပေႃးႁဝ်းထွမ်ႇတႄႉ ဝႃႈ ၸိပ်းၸပ်း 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 ၼႆၵူၺ်းၼႆဝႃႈ သဵင်ၼူၵ်ႉၼၼ်ႉ။ ၵမ်းၼႆႉ ပေႃးဝႃႈၶဝ် ၸိပ်းၸပ်း ၸိပ်းၸပ်းယဝ်ႉၵေႃႈ သမ်ႉ ၼူၵ်ႉၼၼ်ႉသမ်ႉ ၽိုၼ်းဝိၼ်လူင်းၶိုၼ်ႈၽၢၵ်ႇဢႃႈဝႃႈ။ ၵမ်းၼႆႉ ၸဝ်ႈသြႃႇသမ်ႉ မႃးၶိုၼ်ႈတီႈမုၵ်ႉၾႆးသေလႄႈ မႃးလၢတ်ႈဝႃႈ ၵႂႃႇလၢတ်ႈၸဝ်ႈလႄး ႁုင်ၶဝ်ႈထႅင်ႈမေႃႈၼိုင်ႈၼႃႇ။ ၵႂႃႇလၢတ်ႈၸဝ်ႈလႄး ၵႂႃႇလၢတ်ႈၸဝ်ႈလႄး ဢၼ်ဝႃႈၼၼ်ႉ ပဵၼ်ၵူၼ်းႁုင်ၶဝ်ႈႁုင်ၽၵ်းဢႃႈ ၵႂၢမ်းႁဝ်းၼႆႉ ၵႂၢမ်းတႆးႁဝ်းၼႆႉ။ ၵႂႃႇလၢတ်ႈၸဝ်ႈလႄး ႁုင်ၶဝ်ႈႁုင်ၽၵ်းထႅင်ႈမေႃႈ ႁဵတ်းသင်ၶႃႈလႃႇၼႆ မိူဝ်ႈလဵဝ်ၼႆႉ ၸဝ်ႈသြႃႇယွင်ႁူၺ်ႈ ၸဝ်ႈသြႃႇတွင်ႇၵျီးၶဝ် မႃးတႃႇၵႃးလမ်းၼိုင်ႈ မိူဝ်ႈလဵဝ်ၼႆႉ မႃးထိုင်လွႆလႅမ်ဢႃႈ မႃးထိုင်ပွတ်းတၢင်းဢႃႈ ၶဝ်တေမႃးသုင်းသွမ်းၵၼ်ၼႆဝႃႈ။ ၼႆႉၼူၵ်ႉမႃးလၢတ်ႈၶႃႈၼႃႇ ၼူၵ်ႉမႃးလၢတ်ႈ။ ၵေႃႈၼႆ ၸဝ်ႈသၢင်ႇဢွၼ်ႇသမ်ႉထၢမ်ဝႃႈ ၸဝ်ႈသြႃႇ ၽႂ်မႃးလၢတ်ႈဢႃႈ တေဢမ်ႇမီးၽႂ်ၶဝ်ႈမႃးၵေႃႉၼႂ်းၵျွင်းၼႆႉၼႃႇ။ ၵေႃႈႁူႉၼႆၼႃႇ။ ၽႂ်သမ်ႉမႃးလၢတ်ႈၸဝ်ႈသြႃႇလႃႇၼႆ မိူဝ်ႈၵႆႈၼႆႉ ၼူၵ်ႉမႃးလၢတ်ႈၼႆ ၼူၵ်ႉမႃးလၢတ်ႈႁႂ်ႈၵႂႃႇၼႆၼႃႇ။ ၼူၵ်ႉတိုၵ်ႉမႃးလၢတ်ႈၼႆ သူမေႃထွမ်ႇၼႆ ၼူၵ်ႉမႃးလၢတ်ႈတေႃႇၸဝ်ႈႁႂ်ႈၵႂႃႇၶိုၼ်းဝႃႈ။ ၵေႃႈၼႆ ၼူၵ်ႉ ၵႂႃႇယဝ်ႉ ၸဝ်ႈသြႃႇဝႃႈ ၼူၵ်ႉမႃးလၢတ်ႈမိူဝ်ႈၵႆႈၼႆႉ ၵႂႃႇႁုင်ၶဝ်ႈႁုင်ၽၵ်းလႄႈ ႁုင်ထႅင်ႈလႄႈ ႁုင်ဝႆႉၼမ်ၼမ် ပိူၼ်ႈတေမႃးလၢႆပႃးၼႃႇ ႁႃႈႁူၵ်းပႃးၼၼ်ႉၼႃႇ ထႅင်ႈႁႃႈႁူၵ်းပႃး။ ၽိူဝ်ႇထိုင်မွၵ်ႈ 10 မူင်းၼႆႉ သမ်ႉမႃးတႄႉၼႃႇ မႃးတႄႉ။ ဢၼ်ၼႆႉတႄႉ ပဵၼ်တူဝ်ထူပ်း ပေႃႈၶဝ်ၶႃႈ။ ယဝ်ႉၵေႃႈ ၸဝ်ႈသြႃႇဝႃႈၼၼ် မိူဝ်ႈၵႆႈ ၸဝ်ႈသြႃႇဝႃႈ ၶႅၵ်ႇတေမႃး ဝၢင်းမႃးတႄႉယဝ်ႉၼႃႇ ၵမ်းၼႆႉ ၶဝ်လုၵ်ႉတွင်ႇၵျီးမႃးၼႆႉ ၵႃးမႃးထိုင်ယဝ်ႉလူး ၼႆဝႃႈ။ တင်ႈတႄႇၼၼ်ႉမႃး သမ်ႉ ဢၼ်ၼၼ်ႉပွၵ်ႈၵႂႃႇ ဢၼ်ၼၼ်ႉပွၵ်ႈ လႆႈဝႃႈၸိုဝ်ႈၸႂ်ႈၼႃႇ ၼူၵ်ႉမႃးလၢတ်ႈႁႂ်ႈၸဝ်ႈသြႃႇ ၸဝ်ႈသၢင်ႇႁုင်ၶွင်ၽၵ်းႁႂ်ႈ ဝႃႈၶႅၵ်ႇတေမႃးသုင်းသွမ်းၵၼ်ၼႆၼႃႇ ဢမ်ႇမႃးတႄႉ မႅၼ်ႈတႄႉ။ ထႅင်ႈပွၵ်ႈၼႆႉသမ်ႉ မိူဝ်ႈၵူႈပွၵ်ႈၼႆႉ ပၢင်လူင်ၼႆႉ ပိူၼ်ႈႁွင်ႉပၢင်လူင်ဝႃႈ ပိူၼ်ႈႁွင်ႉၵုင်းၵုတ်ႇၼႆဝႃႈ ပိူၼ်ႈႁွင်ႉၵုင်းၵုတ်ႇ။ မိူဝ်ႈၵွၼ်ႇၼႃႇၵႃႈ မၼ်းပႆႇၸႂ်ႈဝဵင်းၼေႃႈ မၼ်းပႆႇၸႂ်ႈဝဵင်း ပိူၼ်ႈႁွင်ႉၵုင်းၵုတ်ႇ။ ၵမ်းၼႆႉ ဢၼ်ၵလႃးၼၼ်ႉသမ်ႉ တေဢဝ်တၢႆဝူဝ်း ၵလႃးတေဢဝ်တၢႆဝူဝ်း လုၵ်ႈသမ်ႉတိုၵ်ႉၵိၼ်ၼူမ်းယူႇဢႃႈ လုၵ်ႈသမ်ႉတိုၵ်ႉၵိၼ်ၼူမ်းယူႇ။ ၵမ်းၼႆႉ လုၵ်ႈႁႆႈတိၵ်းတိၵ်းဝႃႈ လုၵ်ႈႁႆႈ ႁႆႈဝႃႈ မႄႈတေတၢႆဢႃႈ ၼႆဝႃႈ။ ၵလႃးတေဢဝ်မႄႈတၢႆ လုၵ်ႈသမ်ႉႁႆႈတိၵ်းတိၵ်းဝႃႈ။ ၵမ်းၼႆႉ ၸဝ်ႈသြႃႇၼႆႉ ႁွင်ႉတင်းၸဝ်ႈသၢင်ႇႁႂ်ႈဝႃႈ ႁွင်ႉမႃးမုၼ်ၸၢင်းၶဝ်လူး ႁွင်ႉမုၼ်ၸၢင်းၶဝ်မႃးၸွမ်း။ ၸဝ်ႈသြႃႇတေၵႂႃႇလႂ်ၼႃႇ တေၵႂႃႇၸွႆႈဝူဝ်း ဝူဝ်းမႃးလၢတ်ႈဝႃႈ မႄႈပိူၼ်ႈတေဢဝ်တၢႆဝႃႈၼႆ ႁဝ်းလူဝ်ႇၵႂႃႇၸွႆႈ ၵလႃး ၵလႃးတေဢဝ်တၢႆမႄႈဢႃႈ လုၵ်ႈသမ်ႉႁႆႈၼႆ ႁဝ်းတေလႆႈၵႂႃႇၸွႆႈၼႆၼႃႇ။ ၽႂ်မႃးလၢတ်ႈၸဝ်ႈသြႃႇလႃႇ ၼႅတ်ႈလႄႈ ၼႅတ်ႈလႄႈ ၼူၵ်ႉမႃးလၢတ်ႈဢိူဝ်ႈ ၼႃႇ။ ၼၼ်ႉၵေႃႈ တူၺ်းၼႃႇ ဢၼ်ပွၵ်ႈၼႆႉတႄႉ ၶဝ် ၸဝ်ႈသြႃႇလၢတ်ႈၵႄႈ ၶဝ်ဢမ်ႇႁၼ်ဝႃႈၼူၵ်ႉမႃးၵေႃႈ ၸဝ်ႈသြႃႇသမ်ႉၵႂႃႇ သမ်ႉၸဝ်ႈသၢင်ႇ မုၼ်ၸၢင်းၶဝ်ၵႂႃႇႁွတ်ႈတီႈႁိူၼ်းၵလႃးၼၼ်ႉ မၼ်းဢမ်ႇပေႃးၵႆၵႃႈ ၵုင်းၵုတ်ႇၼႆႉ ၵူႈပွၵ်ႈ ပိူၼ်ႈႁွင်ႉၵုင်းၵုတ်ႇ။ ႁေၵေႃႈ ၵႂႃႇသိုဝ်ႉဢဝ်ႁေ ဝူဝ်း ယႃႇပေပၼ်ဢဝ်တၢႆ သိုဝ်ႉဢဝ်တင်းမႄႈတင်းလုၵ်ႈႁေ မႃးပွႆႇႁေ။ မၼ်းပဵၼ် ၵူႈပွၵ်ႈၼႆႉ မိူင်းတႆးၼႆႉ ပေႃးပဵၼ်ၸဝ်ႈၼိူဝ်ႉလႅင်ၼႆႉ ပဵၼ်ၵလႃးႁဵတ်းၼႃႇ မိူဝ်ႈႁဝ်းၵေႃႉလဵၵ်ႉၼႃႇ မိူဝ်ႈႁဝ်းၵေႃႉလဵၵ်ႉၵေႃႈ တိုၵ်ႉပဵၼ်ၸိူင်ႉၼၼ်ၼေႃႈ ပဵၼ်ၵလႃးၵမ်ႈၼမ်ႁဵတ်း တႆးဢမ်ႇႁဵတ်း မၢၼ်ႈၵေႃႈဢမ်ႇႁဵတ်း ဢမ်ႇမီးၽႂ်ႁဵတ်း ပဵၼ်ၵလႃးလၢႆလၢႆ။ ဢၼ်ၼႆႉၵေႃႈ သမ်ႉပွၵ်ႈၼေႃႈ ၵႂႃႇၶျွတ်ႈမႃး ၵႂႃႇသိုဝ်ႉႁေ တင်းမႄႈတင်းလုၵ်ႈ ဢဝ်မႃးပွႆႇၼႃႇ ဢဝ်ပွႆႇပဵၼ်ဝူဝ်းၵႂႃႇၼႆႉ ဢဝ်ၵၢမ်ႇၶဝ်ဝႃႈ ဢဝ်ပွႆႇ ဢဝ်ၵေႃႈ ဢမ်ႇႁူႉပဵၼ်ဝူဝ်းၽႂ် ၸဝ်ႈသြႃႇႁဝ်း ပၼ်ၽႂ်လဵင်ႉ ႁဝ်းၵေႃႈဢမ်ႇလႆႈထၢမ်လႆႈထႅင်ႈဝႆႉၼၼ်ႉလႄႈၼႃႇ။ ပေႃႈႁဝ်းၵေႃႈဢမ်ႇလႆႈထၢမ်ၸဝ်ႈသြႃႇ။ ဢၼ်ၼႆႉပွၵ်ႈထီႉသွင်ၼႃႇ။ ထႅင်ႈပွၵ်ႈထီႉသၢမ်သမ်ႉ ဢၼ်တိူၵ်ႈလိူၼ်ၶဝ် ဢၼ်ၺႃးမူတ်ႉႁၢမ်ဢႃႈ တိူၵ်ႈလိူၼ်သမ်ႉတဵၼ်ႈၼႆၵႃႈ မူတ်ႉသမ်ႉဝႃႈ ယုၵ်ႉလႄႈ လၵ်းလႄႈ တိုတ်ႉလႄႈ ၸၼ်လႄႈ သဵင်ၶဝ်ပေႃးဢူၼ်ႈၸိုင်ဝႃႈ။ ၵမ်းၼႆႉသမ်ႉ ၸဝ်ႈသြႃႇဝႃႈ ၸဝ်ႈသၢင်ႇ သဵင်ဢီႈသင်ပေႃးဢူၼ်ႈၸိုင်ဢႃႈ သူလူင်းၵႂႃႇတူၺ်းလူးၼႃႇ။ ၸဝ်ႈသၢင်ႇၵႂႃႇတူၺ်း ဢမ်ႇႁၼ်သင် မီးသင်ၸဝ်ႈသြႃႇ မီးဢိူဝ်ႈ သဵင်ၶဝ်ပေႃးဢူၼ်ႈၸိုင်ၼႃႇ။ ၸဝ်ႈသြႃႇလူင်ၼႆႉ ၸဝ်ႈသြႃႇလူင်ၼႆႉ ၼွၼ်းပႃးလဵဝ် တီႈၼွၼ်းၸဝ်ႈၼႆႉ မီးသၢတ်ႇၽိုၼ်ၼိုင်ႈႁေ မွၼ်ႁူဝ်လုၵ်ႈ သပိတ်ႈလုၵ်ႈ သင်ႇၵၢၼ်းသွင်ၸုမ်ႇၵႃႈၼၼ်ႉၵေႃႈဝႃႈ မီးသင် ၸဝ်ႈသြႃႇဢမ်ႇဝႆႉသင်။ ၸဝ်ႈသြႃႇၼႆႉ ယိၼ်းလီဝႃႈသဵင် ၸဝ်ႈသၢင်ႇၵေႃႈ လူင်းတူၺ်း မီးသင် ၵႃႈၼႆႉ ၸဝ်ႈသၢင်ႇၸင်ႇႁၼ်ဝႃႈ ဢူဝ်း မီးမူတ်ႉၵႄႈ ဢဝ်တိူၵ်ႈလိူၼ်လူင် တူဝ်ယႂ်ႇၼႃႇ ၶဝ်ၽွမ်ႉၵၼ်ၶူပ်းတိူၵ်ႈလိူၼ် တိူၵ်ႈလိူၼ်တူဝ်ယႂ်ႇၼႃႇ ၶဝ်ၶူပ်းဢမ်ႇလႆႈလႃႈ တိူၵ်ႈလိူၼ်ယႂ်ႇၼႃႇ မၼ်းတဵၼ်ႈလွတ်ႈတီႈလဵဝ်ၼႃႇ။ ဢူဝ်း ၼၼ်ႉယဝ်ႉ ဝႃႈၼၼ်ၼႃႇ ၸဝ်ႈသြႃႇလူင်းၵႂႃႇတူၺ်း ၸဝ်ႈသြႃႇလူင်းၵႂႃႇတူၺ်း ၵေႃႈဢဝ်ၼမ်ႉၵတ်းၼႆႉ တွင်ႈတီႈတိူၵ်ႈလိူၼ်ၼၼ်ႉ မူတ်ႉၵေႃႈပွႆႇတိူၵ်ႈလိူၼ်ႁေ တိူၵ်ႈလိူၼ်ၵေႃႈလွတ်ႈလူင်းၵႂႃႇၼႂ်းၼွင်ၼႃႇ။ ႁေၵေႃႈ မူတ်ႉၵေႃႈၵႂႃႇႁႃၶဝ်ၶိုၼ်း လွတ်ႈပႅတ်ႈ။ ၼႆႉပဵၼ်ဝႃႈ မိူဝ်ႈၵွၼ်ႇၼႆႉ လွင်ႈၸိူင်ႉၼႆၼႆႉ ပိူၼ်ႈပဵၼ်ၵူၼ်းတႄႉၵူၼ်းဝႃႈၼႃႇ။ ဢၼ်ၼႆႉပဵၼ်ထဵပ်ႈၸဝ်ႈတႆးႁဝ်းၸဝ်ႈၼိုင်ႈၼႃႇ။ ႁဝ်းလူဝ်ႇလႆႈၵူဝ်းၵႂၢႆႇၵူႈႁေႃၵူႈႁိူၼ်းမိူၼ်ၵၼ်ၼႃႇ ဢၼ်ၼႆႉ လူဝ်ႇၵူဝ်းၵႂၢႆႇၵူႈႁေႃၵူႈႁိူၼ်းၼႃႇ။ ၸဝ်ႈသြႃႇလူင်ႁဝ်းၶႃႈၼႆႉ ၸဝ်ႈသြႃႇတေႃႇလူင်မိူင်းသူႈ ယဝ်ႉၵေႃႈ ဢၼ် မီးသွင်ပွၵ်ႈ ဢၼ်ၼႆႉ ၸူဝ်ႈပၢၼ်ႁဝ်းၶႃႈၼႆႉ မီးသွင်ပွၵ်ႈ။ ပွၵ်ႈထီႉၼိုင်ႈၼႆႉ တီႈမိူင်းၽၢင်ၼႃႇ တီႈမိူင်းထႆးၼႆႉ တီႈမိူင်းၽၢင် မိူဝ်ႈၼၼ်ႉၼႆႉ မၼ်းၵိုၼ်းၶႃႈ မိူဝ်ႈၵူႈပွၵ်ႈၼၼ်ႉ မၼ်းၵိုၼ်း မၼ်းပဵၼ်ဝၢၼ်ႈ ႁိူၼ်းလႄႈႁိူၼ်း မၼ်းႁၢင်ႇၵၼ်။ ၵမ်းၼႆႉ ၶဝ်သမ်ႉလူဝ်ႇၵႂႃႇႁဵတ်းၵၢၼ် ၶဝ်ၵေႃႈလႆႈႁဵတ်းၵၢၼ် ၶမ်ႈၼႆႉ ပေႃးပႃးၵႂႃႇၸပ်းတူဝ်ႁဵတ်းၵၢၼ် ၸွၵ်းၼၵ်းၼႃႇ ၸွၵ်းၼၵ်းၼႃႇ။ ၶဝ်ၵေႃႈဢဝ်ၶမ်းၼႆႉ တင်းၸဝ်ႈသြႃႇလူင် ပိၺ်ႇၺႃႇၽေႃးၵၼႆႉ ဝႆႉၸွမ်းၵၼ်။ ၶဝ်ဢဝ်ၵႂႃႇသိုင်ႇဝႆႉတီႈသိုင်ႇၶဝ်၊ သိုင်ႇၵေႃႈပဵၼ်သိုင်ႇမုင်းၶႃးၵူၺ်းၶႃႈၼႃႇ။ ၼႂ်းသမ်ႉမီးၵွင်ၽိုၼ်းၼႆႉ ၶဝ်သိုင်ႇဝႆႉၵႂႃႇႁဵတ်းၵၢၼ်။ ၵေႃႈၼႆ ၶဝ်ၵႂႃႇႁဵတ်းၵၢၼ်ၵႆၼႃႇၶႃႈ။ ၾႆးသမ်ႉမႆႈႁိူၼ်းၶဝ်ၶႃႈ။ ၾႆးမႆႈႁိူၼ်း လုၵ်ႉတီႈမႆႈတဵမ်ႁူဝ် ၾႆးမႆႈႁိူၼ်းပဵၼ်မူတ်းဢႃႉ၊ ပဵၼ်သုမ်ႉပဵၼ်သွင်းမႆႈမူတ်း။ ၵိုတ်းသိုင်ႇဢၼ်တီႈၶဝ်သိမ်းဝႆႉ ၶမ်းႁႂ်ႈတင်းၸဝ်ႈသြႃႇပိၺ်ႇၺႃႇၽေႃးၵဝႆႉၸွမ်းၵၼ်ၼၼ်ႉ မႆႈၶႃႈ။ ဢၼ်ၼႆႉလီဢၢမ်းၸႃႉ ႁိမ်းႁွမ်းၼႆႉမႆႈမူတ်းၶႃႈ။ သိုင်ႇၼႆႉမႆႈ ႁိူၼ်းတင်းသိုင်ႇၵေႃႈႁၢမ်ႈႁိမ်းၵၼ်ၼႆႉ ယၢၼ်ၵၼ်ဢိတ်းဢွၼ်ႇၵေႃႈမႆႈ။ ဢၼ်ပိူၼ်ႈယၢၼ်ၵႆၵႆၼႆႉမႆႈမူတ်းၶႃႈ။ မၼ်းပဵၼ်ႁိူၼ်းၸမ်ထိူၼ်ႇၶႃႈၼႃႇၼေႃႈ။ မႆႈမႃး ၾႆးမႆႈတၢင်ႇတီႈမႃးႁႂ်ႈၵေႃႈမႃးမႆႈမူတ်း။ ဢၼ်ၼႆႉၵေႃႈပွၵ်ႈၼိုင်ႈ။ ထႅင်ႈပွၵ်ႈၼိုင်ႈ ၸဝ်ႈသြႃႇပိၺ်ႇၺႃႇၽေႃးၵၼႆႉၵေႃႈ မိူဝ်ႈပူၼ်ႉမႃးဢမ်ႇပေႃးႁိုင်ၼႆႉ ၵႆႉမီးၽူႈႁၵ်ႉၸၢတ်ႈႁႂ်ႈတင်းမၢၼ်ႈ ႁႂ်ႈၶဝ်ၶူဝ်းၶဝ်တႅၵ်ႇတေႃႇၵၼ်၊ ၶဝ်ၶူဝ်းတႅၵ်ႇ ၶဝ်တႅၵ်ႇတေႃႇၵၼ်။ မိူဝ်ႈဢမ်ႇပႆႇပဵၼ်ႁၢင်ႈၼၼ်ႉ လုင်းသြႃႇသမ်ႉ လႆႈၵႂႃႇဢဝ်ထႃႈပုင်ႇ ၸဝ်ႈသြႃႇလူင်ၼႆႉ ၸဝ်ႈသြႃႇပိၺ်ႇၺႃႇၽေႃးၵၼႆႉ လႆႈၵႂႃႇၸႅၵ်ႇၶဝ်ဝႆႉၼႃႇ၊ လႆႈၵႂႃႇၸႅၵ်ႇၶဝ်ဝႆႉ။ ၶဝ်သမ်ႉဢဝ်ဝႆႉၸွမ်းႁူဝ်ၼွၼ်းၶဝ်ၶႃႈ၊ ဢဝ်တမ်းဝႆႉ တမ်းဝႆႉၸွမ်းႁူဝ်ၼွၼ်းၶဝ် ပႂ်ႉတပ်ႉၼၼ်ႉ ၶဝ်သမ်ႉလႆႈၵႂႃႇၸႅၵ်ႇၶဝ်။ ၵေႃႈၼႆ ပေႃးမၢၼ်ႈမႃးလေႃႇ ပေႃးယၢၼ်ႇသူႇမႃးလေႃႇ တင်းမၢၼ်ႈတင်းဝႃႉမႃးလေႃႇၶဝ် မၢၵ်ႇတူၵ်းသႂ်ႇ ထိမ်ႈႁွမ်းၸိူဝ်းၼၼ်ႉၼႃႇ ဢမ်ႇတႅၵ်ႇႁႂ်ႈလုၵ်ႉၶႃႈ၊ ဢမ်ႇတႅၵ်ႇႁႂ်ႈလုၵ်ႉ။ သုမ်ႉၼၼ်ႉတင်းသုမ်ႉၼႆႉ ႁွႆးမၢၵ်ႇၵွင်ႈၼႆႉ ဢမ်ႇမီးႁႂ်ႈဢိတ်းၶႃႈ။ ဢၼ်မီးၸဝ်ႈသြႃႇပိၺ်ႇၺႃႇၽေႃးၵၼႆႉ ဢၼ်တီႈတၢင်ႇသုမ်ႉၼႆႉတႄႉ ဢလူဝ်း ႁူႉ ႁွႆးၼမ်ၼႃႇ ႁွႆးမၢၵ်ႇၵွင်ႈၼႆႉ တိုၵ်ႉဝႃႈ ၸွမ်းသဝ်ၶဝ်မီးႁိုဝ်လႆႈႁူႉ၊ ဢၼ်ၽၢတ်ႇၵေႃႈမီး ဢၼ်တမ်ၽႃပွင်ႇၵေႃႈမီး။ ၵႃႈတီႈ ၵူၺ်းၵႃႈ သုမ်ႉဢၼ်မီးၸဝ်ႈသြႃႇပိၺ်ႇၺႃႇၽေႃးၵၼႆႉ လွတ်ႈလီလီၶႃႈ၊ လွတ်ႈလီလီ ဢမ်ႇမီးၽေးႁင် ၼႆၶႃႈ။ ဢၼ်ၼႆႉပဵၼ်ထဵပ်ႈပၸဝ်ႈႁဝ်း၊ ႁဝ်းၶႃႈဝႃႈ ၼႆႉလူဝ်ႇၼပ်ႉထိုဝ်ၼႃႇ၊ လူဝ်ႇၼပ်ႉယမ်၊ ႁဝ်းလူဝ်ႇႁဵတ်းဝႆႉႁၢင်ႈၸဝ်ႈၼမ်ၼမ်၊ လူဝ်ႇၵူဝ်းၵႆႇၼမ်ၼမ်ၼႃႇ။ ဢၼ်ၼႆႉပဵၼ်ႁဝ်းၶႃႈလၢတ်ႈၼႄ။ ၵႃႈၼႆႉမႃးထႅင်ႈၸဝ်ႈၼိုင်ႈ ထဵပ်ႈပၸဝ်ႈ ၸဝ်ႈလီ ၸဝ်ႈတႆးႁဝ်းၼႆႉ ၸဝ်ႈလီလူဝ်ႇၵူဝ်းၵႆႇ ၸဝ်ႈသိူဝ်ၶၢၼ်ႇၽမႁႃႇရႃႇၸႃႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းလူင်ႁဝ်းၼႃႇ၊ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းလူင်ႁဝ်း။ ဢၼ်ၼႆႉသမ်ႉ ၶႃႈတူဝ်ထူပ်းၼႃႇ၊ ၵမ်းၵူၼ်းမိူင်းတႆးသမ်ႉမႃးပဵၼ်လုၵ်ႈၼွင်ႉပိူၼ်ႈတီႈလမ်းပုၼ်းၼႆႉ မႃးႁဵတ်းၵၢၼ်ႁိူၼ်းပိူၼ်ႈ ပႂ်ႉသူၼ်ပၼ်ပိူၼ်ႈၶႃႈ၊ ပႂ်ႉသူၼ်ပၼ်ပိူၼ်ႈ။ ပႂ်ႉသူၼ်ၼႆႉ ယူႇၼႂ်းသူၼ်ၼႆႉ ပိူၼ်ႈပၼ်ၽုၵ်ႇၶႃႈ၊ ၽၵ်းၵေႃႈဝႃႈ ယႃႇပေၽုၵ်ႇ၊ ပေႃးတေလဵင်ႉၵႆႇၵေႃႈဝႃႈ ယႃႇပေလဵင်ႉ၊ တေလဵင်ႉမူၵေႃႈဝႃႈ ယႃႇပေလဵင်ႉ၊ ဢမ်ႇပၼ်ႁဵတ်းသင်ႁႂ်ႈမဵဝ်း၊ ႁႂ်ႈပႂ်ႉသူၼ်လၢႆလၢႆၵူၺ်း။ ပေႃးထိုင်လိူၼ်ၵေႃႈ ပိူၼ်ႈမႃးၸၢႆႇငိုၼ်းလိူၼ်ႁေ သိုဝ်ႉၶဝ်ႈမႃးပၼ်ႁေထူင် လႆႈၵိၼ်ၵႂႃႇႁေ လႆႈယူႇၵႂႃႇႁေၼၼ်ႉ။ ၵမ်းၼႆႉ ၶဝ်ၸင်ႇမႃးလၢတ်ႈၼႄၶႃႈႁဝ်း မႃးလၢတ်ႈၼႄလုင်းသြႃႇမိူင်းလီ၊ လုင်းသြႃႇမိူင်းလီၵေႃႈဝႃႈ သူဢဝ် ၸဝ်ႈႁေႃၶမ်းတႆးႁဝ်းၼႆႉၼႃႇ ဢဝ်မိူဝ်းၵူဝ်းၵႆႇ၊ သူမိူဝ်းႁဵတ်းၶဵင်ႇႁေ မိူၼ်ၸိူင်ႉၶဵင်ႇၽြႃးၼႃႇ၊ ၵူဝ်းၵႆႇႁေ တၢင်ႇသွမ်းတေႃႇၵူႈၶမ်ႈၵူႈၼႂ်၊ တၢင်ႇသွမ်းတေႃႇၵူႈဝၼ်း တႆႈတဵၼ်းၵူႈၶမ်ႈၵူႈၼႂ် လူႇၼမ်ႉႁေၼႃႇ၊ သူးတွင်းႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈပိူၼ်ႈႁၵ်ႉပိူၼ်ႈပႅင်း ႁႂ်ႈလွတ်ႈၽေးၼႆၼႃႇ။ ၶဝ်ၵေႃႈဢဝ်မိူဝ်းၵူဝ်းၵႆႇၼႃႇ၊ ဢဝ်မိူဝ်းၵူဝ်းၵႆႇ။ ပေႃးၶဝ်ဢဝ်မိူဝ်းၵူဝ်းၵႆႇၼႆႉ ပေႃးပီလီမႃးၼႆႉ ၶဝ်ၸင်ႇမႃးထႅင်ႈပွၵ်ႈဢႃႈ။ ပေႃး 1 ပီၼႆႉ ၶဝ်မႃးၵၼ်ႇတေႃးၶႃႈၼိုင်ႈပွၵ်ႈ။ ပေႃးၶဝ်မႃးၼႆႉ ၶဝ်ပႃးတင်းမၢၵ်ႇမႆႉမၢၵ်ႇတွၵ်ႇ ပႃးၽၵ်းယိူဝ်ႈၼၢင်းၶဵဝ်မႃးၼႃႇ၊ ၽၵ်းၵၢတ်ႇလုင်းၵေႃႈဢဝ်မႃး၊ မၢၵ်ႇမႆႉၵေႃႈဢဝ်မႃး၊ မၢၵ်ႇၽၵ်းဢၼ်ၶဝ်ၽုၵ်ႇၼႂ်းသူၼ်ၸိူဝ်းပိတ်းမႃးၼႃႇ။ ၶႃႈသမ်ႉဝႃႈ သူယႃႇပေသိုဝ်ႉမႃး၊ သူ ဢၼ်လႆႈသိုဝ်ႉၵိၼ်ၸႃႉႁႃႉ၊ ယူႇၼႂ်းသူၼ်ပိူၼ်ႈပၼ်ၽုၵ်ႇသင်ၸႃႉႁႃႉၼႆ။ ၶဝ်သမ်ႉလၢတ်ႈဝႃႈ ဢလူဝ်း လုင်းၸႃႉ ဢမ်ႇၸႂ်ႈၶႃႈ ဢမ်ႇၸႂ်ႈၶႃႈၼႆ။ တင်ႈတႄႇႁဝ်းလႆႈမိူဝ်းၸဝ်ႈၾႃႉတႆး တင်ႈတႄႇႁဝ်းလႆႈမိူဝ်းၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႆးႁဝ်းၼႆႉ ႁဝ်းမိူဝ်းဝႆႈ တၢင်ႇသွမ်းတေႃႇႁေ ဝႆႈႁေ လူႇတဵၼ်းႁွမ်ႁေၼႆႉ မၼ်းပႅၵ်ႇၼႃႇၶႃႈၼႆ။ မၼ်းမိူၼ်ၵဝ်ႇၶႃႈ။ ၶဝ်ႁၵ်ႉႁဝ်းမိူၼ်လုၵ်ႈမိူၼ်လၢင်းဢေႃႈ။ တေႃႈလဵဝ်ၼႆႉ ၶဝ်သိုဝ်ႉမႃးပၼ် ၸိူဝ်ႉထူဝ်ႇ ၸိူဝ်ႉတႅင် ၸိူဝ်ႉငႃး ၸိူဝ်ႉမၢၵ်ႇၽိတ်ႉ ၸိူဝ်ႉၽၵ်းမီႇ ၸိူဝ်ႉၽၵ်းၵီး ၸိူဝ်းႁဝ်းၶႃႈၽုၵ်ႇၼမ်ၼမ်ဝႃႈၼႆ။ ပေႃးႁဝ်းၽုၵ်ႇၼမ်ၼမ် ပေႃးၵိၼ်သဵင်ႈ ဢဝ်ၶၢႆၵေႃႈလႆႈဝႃႈ သူတေလႆႈမီးငိုၼ်းဢေႃႈ ၼႆဝႃႈ ၶဝ်လၢတ်ႈၸိူင်ႉၼၼ်ၶႃႈဢေႃႈ။ ၵႆႇၵေႃႈ သိုဝ်ႉမႃးပၼ် ႁႂ်ႈႁဝ်းလဵင်ႉ လဵင်ႉလီလီ။ ပေႃးမီးၼမ်ၵေႃႈ ၵိၼ်ၵေႃႈလႆႈ ၶၢႆၵေႃႈလႆႈၼႃႇ။ မူၵေႃႈပၼ်လဵင်ႉၶႃႈ။ မူၵေႃႈဝႃႈ လဵင်ႉဢေႈ ဢဝ်ၽၵ်းယဵၼ်ၼၢင်းၶဵဝ် ဢဝ်တူၼ်ႈၵူၺ်ႈတူၼ်ႈဝွၼ် ၸွမ်းႁိမ်းႁွမ်းသူၼ်ၼႆႉ လဵင်ႉဢေႈ။ ပေႃးယႂ်ႇမႃး သူလႆႈၶၢႆဢေႃႈ သူလႆႈမီးငိုၼ်းဢေႃႈၼႆ။ တေႃႈလဵဝ်ၼႆႉတႄႉ ၶဝ်ႁၵ်ႉႁဝ်းၼႃႇ၊ ႁိူၼ်းၵေႃႈ ၶဝ်မႃးမုင်းပၼ်ၶႅမ်ႉၼႃႇ၊ တီႈၼွၼ်းၵေႃႈ ၶဝ်မႃးႁဵတ်းပၼ်ၶႅမ်ႉၼႃႇ၊ မေႃႈၶဝ်ႈမေႃႈၽၵ်းၵေႃႈ ၶဝ်သိုဝ်ႉမႃးပၼ်ထႅင်ႈ၊ ထီႇဝီႇၵေႃႈ သိုဝ်ႉမႃးပၼ်ၼႃႇ၊ ထီႇဝီႇ ဝၢင်းထီႇဝီႇၼႆႉ သိုဝ်ႉမႃးပၼ်တူၺ်းႁေ။ တေႃႈလဵဝ်ၼႆႉ ၶဝ်မႃးလုမ်းလႃးႁဝ်းၶႅမ်ႉၼႃႇ၊ မိူၼ်လုၵ်ႈမိူၼ်လၢင်းၶဝ်ဢႃႈ၊ လၢတ်ႈႁဝ်းႁဵတ်းၼမ်ၼမ်ဢႃႈ၊ ႁဵတ်းသူၼ်ၼမ်ၼမ်၊ ႁဵတ်းပေႃးၵိၼ်သဵင်ႈၵေႃႈ ဢဝ်ၶၢႆၼႃႇ၊ ၵႆႇၵေႃႈ ပေႃးၵိၼ်လႆႈ ပေႃးၵိၼ်ၵေႃႈလႆႈ လဵင်ႉၵိၼ်ၶႆႇၵေႃႈလႆႈ ၵိၼ်ၼိူဝ်ႉၵေႃႈလႆႈ၊ ပေႃးၵိၼ်သဵင်ႈၵေႃႈ ဢဝ်ၶၢႆဢႃႈ၊ မူၵေႃႈလဵင်ႉဢႃႈ။ ပေႃးယႂ်ႇမႃး သူတေလႆႈမီးငိုၼ်းၼမ်ၼႆ သွၼ်ႁဝ်းၸိူင်ႉၼၼ်။ တေႃႈလဵဝ်ၼႆႉ ၶဝ်ပၼ်ႁဝ်းလဵင်ႉၵူႈမဵဝ်းဢႃႈ၊ တေႃႈလဵဝ်ၼႆႉ ၶဝ်ပၼ်ဢၶႂၢင်ႉၵူႈမဵဝ်းၶႃႈ ၼႆဝႃႈ။ ၵေႃႈဝႃႈ သူၼ်ၼႆႉ ယူႇၼႂ်းထိူၼ်ႇၼႂ်းၶိူဝ်းၼေႃႈ၊ မၼ်းယူႇၵႆဝၢၼ်ႈ တၢင်းလမ်းပုၼ်းၼႃႇ။ ၵမ်းၼႆႉ ၶဝ်ၵေႃႈလႆႈႁဵတ်းၵူႈမဵဝ်းဢႃႈ၊ ၶဝ်ၵေႃႈၶႅၼ်းၸႂ်ၶိုၼ်ႈမႃး၊ မူၵေႃႈလႆႈလဵင်ႉ ၵႆႇၵေႃႈလႆႈလဵင်ႉ သူၼ်ၽၵ်းၵေႃႈလႆႈၽုၵ်ႇၼႃႇ။ ပေႃးၽုၵ်ႇၽၵ်းမႃး ပေႃးၶႅမ်ႉမႃး သမ်ႉဢဝ်ၵႂႃႇၶၢႆၼႂ်းၵၢတ်ႇႁႂ်ႈၼႆၶႃႈ။ ၼၼ်ႉၼႃႇ ပေႃးႁဝ်းၶႃႈၵူဝ်းၵႂၢႆႇ ၸဝ်ႈၾႃႉတႆး ၸဝ်ႈႁေႃၶမ်းတႆးၼႆႉ ႁဝ်းတေလႆႈႁၼ်ဢၵျူဝ်းၸိူင်ႉၼႆၶႃႈဢေႃႈ။ ဢၼ်ၼႆႉပဵၼ်တူဝ်ထူပ်းႁဝ်းၶႃႈၼေႃႈ၊ တူဝ်ထူပ်းႁဝ်းၶႃႈ ႁဝ်းၶႃႈမႃးလၢတ်ႈၼႄသူၸဝ်ႈ။ သူၸဝ်ႈယူႇမိူင်းလႂ် ယူႇတီႈလႂ်ၵေႃႈ ႁႂ်ႈၶုၵ်းၸႂ်လႆႈၵုင်ႇၵျေးၸူး ၵုင်ႇၵျေးၸူး။ ၵူၼ်းတီႈႁူႉၵုင်ႇၵျေးၸူးၼႆႉ မၼ်းလီၼႃႇၼႃႇ။ ဢၼ်ၼႆႉပဵၼ်ထဵပၸဝ်ႈၼႃႇ၊ ႁဝ်းလူဝ်ႇလႆႈၵူဝ်းၵႂၢႆႇ လႆႈၵူဝ်းၵႂၢႆႇဝႆႈသႃၶဝ်ၸဝ်ႈ။ ဢၼ်ပဵၼ် ဢၼ်ႁဝ်းထုၵ်ႇလီလႆႈၵူဝ်းၵႂၢႆႇၼႃႇ။ ထီႉၼိုင်ႈ ႁဝ်းလူဝ်ႇၵူဝ်းၵႂၢႆႇ ၵုင်ႇပေႃႈၵုင်ႇမႄႈႁဝ်းၼႃႇ၊ ႁၵ်ႉပေႃႈႁၵ်ႉမႄႈၼႃႇ၊ ႁၵ်ႉပေႃႈႁၵ်ႉမႄႈႁဝ်း လုမ်းလႃးပေႃႈမႄႈႁဝ်း။ ပေႃးပေႃႈမႄႈမီးမိူင်းၵူၼ်း၊ ပေႃးပေႃႈမႄႈဢမ်ႇမီးၵေႃႈ ၵူဝ်းၵႂၢႆႇဝႆႈသႃ တိူင်ႇႁႃ ၵၢဝ်ႇႁႃၵုင်ႇၶဝ်ၸဝ်ႈ လူႇတၢၼ်းပၼ်ၶဝ်ၸဝ်ႈၼႃႇ။ ႁူႉၵုင်ႇၵျေးၸူး လူဝ်ႇႁၵ်ႉတူဝ်ၵဝ်ႇ လူဝ်ႇႁၵ်ႉပေႃႈႁၵ်ႉမႄႈ လူဝ်ႇႁၵ်ႉပီႈၼွင်ႉ ႁၵ်ႉၸိူဝ်ႉၶိူဝ်းၼႃႇ၊ လူဝ်ႇႁၵ်ႉသြႃႇသမႃး လူဝ်ႇႁၵ်ႉဢၼ်မီးၵျေးၸူး ဢၼ်ႁဵတ်းၵျေးၸူးတေႃႇႁဝ်းဝႆႉ ၸိူဝ်းၼၼ်ႉ လူဝ်ႇႁၵ်ႉ လူဝ်ႇႁၵ်ႉၶဝ် လူဝ်ႇမေႃႁူႉၵျေးၸူးတီႈၶဝ်။ မိူၼ်ၸိူင်ႉၸဝ်ႈၵၢင်းသိူဝ်ၼႆႉ မၼ်းပဵၼ်ပေႃႈၶူး ပေႃႈၶူးလူင် ၼႂ်းၵၢၼ်လိၵ်ႈလၢႆးႁဝ်း။ ႁဝ်းၵေႃႈလူဝ်ႇၵူဝ်းၵႂၢႆႇဝႆႉၵူႈႁိူၼ်းၵူႈႁိူၼ်းၼႃႇ။ ပေႃးလုၵ်ႈႁဝ်းထၢမ် ႁႂ်ႈလုၵ်ႈလႆႈႁူႉဝႃႈ ဢိူဝ်ႈ ၼႆႉပဵၼ်ၶူးလူင်ႁဝ်းဢိူဝ်ႈ ပဵၼ်ၶူးယႂ်ႇႁဝ်းဢိူဝ်ႈ ၸဝ်ႈၵၢင်းသိူဝ်ၼႆႉ။ ႁဝ်းလူဝ်ႇၵူဝ်းၵႂၢႆႇၵူႈႁေႃၵူႈႁိူၼ်း ၵူႈၵေႃႉၵူႈၵူၼ်း ႁႂ်ႈၵူဝ်းၵႂၢႆႇၸဝ်ႈၵၢင်းသိူဝ်ဝႆႉ။ ၸဝ်ႈသြႃႇပိၺ်ႇၺႃႇၽေႃးၵမိူင်းသူႈ ၸဝ်ႈသြႃႇလူင် ဢၼ်ၼႆႉၵေႃႈလူဝ်ႇၵူဝ်းၵႂၢႆႇဝႆႉၵူႈႁေႃၵူႈႁိူၼ်း လွတ်ႈၽေး ၾႆးမႆႈႁိူၼ်းၼႃႇ။ ယဝ်ႉၵေႃႈလႆႈယွၼ်းပိုင်ႈပႃႇရမီႇၸဝ်ႈႁဝ်း မႃးၸွႆႈႁႂ်ႈႁဝ်းၶႃႈ လႆႈလုၵ်ႈလၢၼ်လႆႈၶိုၼ်ႈယႂ်ႇမႂ်ႇသုင် လႆႈမေႃပိၺ်ႇၺႃႇ မိူၼ်ၸိူင်ႉၼင်ႇၸဝ်ႈၼၼ်ႉၼေႃႈ။ ၸဝ်ႈၼႆႉ ၵႂႃႇႁဵၼ်းဢွင်ႇမႃးၼွၵ်ႈမိူင်းပုၼ်ႉၼၼ်ႉ။ ယဝ်ႉၵေႃႈ ၸဝ်ႈသိူဝ်ၶၢၼ်ႇၾႃႉ မႁႃႇရႃႇၸႃႇ မုၼ်ယႂ်ႇၶုၼ်ႁေႃၶမ်းလူင်ႁဝ်း ႁဝ်းလူဝ်ႇႁဵတ်းဝႆႉ ၵူႈဝၢၼ်ႈၵူႈဝဵင်း ႁဵတ်းဝႆႉၸွမ်းၵျွင်းႁဝ်း ၵူႈၵျွင်းၵူႈၵျွင်း ႁဵတ်းဝႆႉၸွမ်းဝၢၼ်ႈႁဝ်း ၵူႈဝၢၼ်ႈၵူႈဝၢၼ်ႈ ႁဵတ်းဝႆႉတီႈလုမ်းလႂ် တီႈဝၢၼ်ႈလႂ် တီႈၵျွင်းလႂ်။ ပေႃးႁဝ်းႁဵတ်းၼႆ ႁဝ်းတေလႆႈၵုသူဝ်ႇမၼ်း ပႃႇရမီႇမၼ်း မၼ်းမိူၼ်ၼင်ႇ ႁဝ်းၶႃႈတေလၢတ်ႈၼႄပုင်ႇတႅၵ်ႈ မၼ်းမိူၼ်ၵူၼ်းၶႃႈ မၼ်းမိူၼ်ၵူၼ်း။ ၶဝ်ၸဝ်ႈပဵၼ်ၶုၼ်ႁေႃၶမ်း ၶဝ်ၸဝ်ႈၼႆႉ ႁၵ်ႉႁဝ်း ႁၵ်ႉၵူၼ်းမိူင်း မိူၼ်လုၵ်ႈမိူၼ်လၢင်းဢႃႈ။ ပေႃးၶဝ်မႃးလႄႇမိူင်းၵူၼ်း ပေႃးၶဝ်လႆႈႁၼ် ႁဝ်းႁဵတ်းႁၢင်ႈၶဝ်ဝႆႉ ယဝ်ႉၵေႃႈတႅမ်ႈၸိုဝ်ႈၶဝ်ဝႆႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းလူင် ၸဝ်ႈသိူဝ်ၶၢၼ်ႇၾႃႉ မႁႃႇရႃႇၸႃႇၼႃႇ။ ပေႃးႁဝ်းတႅမ်ႈၸိုဝ်ႈၶဝ်ဝႆႉ ၶဝ်ၵေႃႈတေမႃးႁၼ်ႁႂ်ႈလႆႈဢႃႈ။ ပေႃးႁၼ်ယဝ်ႉၵေႃႈ တေၸႂ်လီဝႃႈ ဢိူဝ်ႈ လုၵ်ႈလၢၼ်ၵဝ် ဢမ်ႇလိုမ်းၵုင်ႇၵျေးၸူးၵဝ်၊ လုၵ်ႈလၢၼ်ၵဝ် တင်းၶုၵ်းၸႂ်လႆႈၵဝ်ယူႇၼႃႇ။ ပေႃးဝႃႈႁဝ်းႁဵတ်းဝႆႉႁၢင်ႈၸဝ်ႈၵႃႈလႂ်ၼႆ မၼ်းၸဝ်ႈၵေႃႈတေမႃးၵႃႈၼၼ်ႉၼႃႇ။ ပေႃးဝႃႈလႆႈႁပ်ႉပႃႇရမီႇၸဝ်ႈၼၼ်ႉ ႁဝ်းတေလွတ်ႈၽေးၼႃႇ၊ ပိူၼ်ႈတေဢမ်ႇပေႉၵိၼ်ႁဝ်းလႆႈ၊ ပိူၼ်ႈတေဢမ်ႇထၢင်ႇလဵၵ်ႉႁဝ်းၼႃႇ။ ၵွပ်ႈပိူဝ်ႈပႃႇရမီႇၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼၼ်ႉ တေၸွႆႈႁဝ်း တၢင်းတီႈဢၼ်တႃႁဝ်းတူၺ်းဢမ်ႇႁၼ်လႆႈ။ မိူၼ်ၸိူင်ႉၼင်ႇ ၽုင်းတၶူဝ်း ဢၼ်မဵဝ်းတႃႁဝ်းတူၺ်းဢမ်ႇႁၼ်လႆႈၼၼ်ႉ ၶဝ်ၸဝ်ႈတေၸွႆႈႁဝ်း။ ပေႃးဝႃႈ ၶုၼ်ႁေႃၶမ်းၼႆႉ ႁဝ်းၵူဝ်းၵႂၢႆႇဝႆႉၵူႈႁိူၼ်းၵူႈႁိူၼ်းၼႆ တႆးႁဝ်းၵေႃႈတေမီးပႃႇရမီႇ ၽီမိတ်ႉသႃႇတိတ်ႉထိ ၽီဢသူႇရၵၢႆး ဢသူႇရၵႄႇ ၽီတင်းလၢႆၵေႃႈ တေဢမ်ႇၶဝ်ႈႁိူၼ်းႁဝ်းလႆႈ။ ၵွပ်ႈပိူဝ်ႈဝႃႈ ႁဝ်းၵူဝ်းၵႂၢႆႇဝႆႉ ၸဝ်ႈႁေႃၶမ်းႁဝ်း။ ၸဝ်ႈႁေႃၶမ်းဢၼ်ဝႃႈၼၼ်ႉ မၼ်းမီးပႃႇရမီႇ မီးဢမ်ႇၼၢတ်ႈယႂ်ႇလူင် မီးတပႄးတပၢၼ်းၼမ် ၸီႉၼမ်ႉပဵၼ်ၼမ်ႉ ၸီႉၾႆးပဵၼ်ၾႆး။ ၶုၼ်ႁေႃၶမ်းဢၼ်ဝႃႈၼၼ်ႉ လၢတ်ႈသင်ၵေႃႈ ပဵၼ်ၸိူင်ႉၼၼ်ၶႃႈဢေႃႈ။ ႁႂ်ႈလွႆပင်းၵေႃႈ ပင်းတင်းလွႆဢႃႈ၊ ႁႂ်ႈၶၢႆႉလွႆၵေႃႈ လွႆၶၢႆႉတင်းလုၵ်ႈဢႃႈ။ ၵွပ်ႈပိူဝ်ႈဝႃႈ ၵူၼ်းမၼ်းၼမ်ၼႃႇ။ ၶုၼ်ႁေႃၶမ်းၼႆႉ ဢမိင်ႉၶဝ်ၸဝ်ႈယႂ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈပဵၼ်လုၵ်ႈပဵၼ်လၢၼ် ပဵၼ်လုၵ်ႈပဵၼ်လၢင်း ၸိူဝ်ႉႁိူဝ်ႇၶိူဝ်း ငိူၼ်ႈၶႆႈတင်းလၢႆ ႁဝ်းၶႃႈလူဝ်ႇႁဵတ်းႁၢင်ႈၸဝ်ႈဝႆႉ ၵူႈၵျွင်း ၵူႈၵျွင်းႁႂ်ႈ ပေႃးပဵၼ်ၵျွင်းတႆးႁဝ်း ၸဝ်ႈသင်ႇၶႃႇႁဝ်း ၸဝ်ႈသြႃႇႁဝ်းၶဝ် ၸဝ်ႈသင်ႇၶႃႇႁဝ်းၶဝ် ၸဝ်ႈရႁၢၼ်းႁဝ်းၶဝ် ၸဝ်ႈဢၼ် ၵူႈၸဝ်ႈၸဝ်ႈၶႃႈၼေႃႈ ယွၼ်းမဵတ်ႉတႃႇယႂ်ႇယႂ်ႇၼမ်ၼမ် မဵတ်ႉတႃႇၵရုၼႃႇ ႁႂ်ႈလူႇၶၢမ်ႇဢဝ်ငိုၼ်းတၵႃႇ ၼႂ်းဝၢၼ်ႈၼႂ်းၼႃး ၵေႃႉပျႃး ၵေႃႉမၢတ်ႈ ၵေႃႉမူး ၵေႃႉပႄး ၵေႃႉၶၼ် ၵေႃႉၸိတ်ႉ ၵေႃႉႁႃႈတွင်ႇ ၵေႃႉပၼ်း ၵေႃႉႁွႆႉ ၵေႃႉလွႆႉ ၵေႃႉႁဵင် ၵေႃႉပၢၵ်ႇ ၵေႃႉမိုၼ်ႇ ၵေႃႉသႅၼ် ယဝ်ႉတႄႉ ၽႂ်တေသႂ်ႇၼမ်ၵေႃႈလီ သႂ်ႇၵႄႇၵေႃႈလႆႈ ၵမ်ၸႂ်ၸေႇတၼႃႇ ဢဝ်ၸဝ်ႈသြႃႇၶဝ်လူႇၶၢမ်ႇႁေ ပေႃးလႆႈငိုၼ်းမႃးၼႆၵေႃႈ ႁဵတ်းဝႆႉၼႂ်းဝၢင်းၵျွင်းၸဝ်ႈသြႃႇၶဝ် ၸဝ်ႈသြႃႇၶဝ်ၵေႃႈတေမီးပႃႇရမီႇ မီးဢမ်ႇၼၢတ်ႈ မီးၽုင်းတၼ်းၶူဝ်း ၼႂ်းၵၢၼ်ၼႂ်းၵျွင်း ၸဵမ်မုၼ်ၸၢင်း ၸဵမ်မုၼ်ၸဝ်ႈ ၸဵမ်ၸဝ်ႈသၢင်ႇ ၸဵမ်ၵပီႇ ၸဵမ်ပူႇၵျွင်း ၸဵမ်ၼၢႆးၶၢဝ် ၸဵမ်ယသေႇ ၵေႃႈတေလႆႈႁပ်ႉပႃႇရမီႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်း ၸဝ်ႈသိူဝ်ၶၢၼ်ႇၽမႁႃႇရႃႇၸႃႇၼၼ်ႉၼႃႇ။ ႁဝ်းႁဵတ်းဝႆႉ ႁဝ်းၵေႃႈတေလႆႈၽွၼ်းလီမၼ်း လွင်ႈၶိုၼ်ႈယႂ်ႇမႂ်ႇသုင် လွင်ႈၶိုၼ်ႈယႂ်ႇၵတ်းယဵၼ်ၼႃႇ။ ပွင်ၸဝ်ႈပၼ်ၽွၼ်း ၶုၼ်ႁေႃၶမ်းၼႆႉ ပိူၼ်ႈဝႃႈ ၶိုၼ်ႈယႂ်ႇၵတ်းယဵၼ်ၼႃႇ ၶိုၼ်ႈယႂ်ႇႁိူဝ်ႈႁိူင်း တႄႉလႃႈ ၵႂၢမ်းၸဝ်ႈၼၼ်ႉ ၸဝ်ႈပၼ်ၽွၼ်းဝႃႈၸိူင်ႉၼၼ်လူးၼၼ်ႉ ႁႂ်ႈၶိုၼ်ႈယႂ်ႇၵတ်းယဵၼ် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းၼႆႉ မၼ်းၸဝ်ႈဝႃႈၸိူင်ႉၼၼ်တႃႇသေႇၼၼ်ႉ တူၺ်းဝႆႉၼႂ်းပိုၼ်းၸဝ်ႈၼၼ်ႉ မၼ်းၸဝ်ႈၵႂႃႇၵႃႈလႂ်ဝႃႈၸိူင်ႉၼၼ်တူၺ်းၼၼ်ႉ ပေႃးပိူၼ်ႈဝႆႈၸဝ်ႈၼႆႉ ၸဝ်ႈလၢတ်ႈၸိူင်ႉၼၼ်ၼႃႇ ပၢၼ်ၸဝ်ႈႁေႃၶမ်းၼႆႉၼႃႇ ပေႃးၽႂ်လႆႈပိုၵ်းဢၢၼ်ႇပိုၼ်းမၼ်းၸဝ်ႈၼႃႇ ၵူၺ်းၵႃႈ ပိုၼ်းၸဝ်ႈသိူဝ်ၶၢၼ်ႇၽၼႆႉ မီးၼမ်ၼႃႇၼႃႇ။ ဢၼ်တႅမ်ႈဝႆႉၼႂ်းလိၵ်ႈထႆးၵေႃႈမီး၊ ဢၼ်တႅမ်ႈဝႆႉၼႂ်းလိၵ်ႈယူၼ်းၵေႃႈမီး၊ ဢၼ်တႅမ်ႈဝႆႉၼႂ်းလိၵ်ႈဢင်းၵိတ်ႉၵေႃႈမီး၊ ဢၼ်တႅမ်ႈဝႆႉၼႂ်းလိၵ်ႈၶႄႇၵေႃႈမီး၊ ဢၼ်တႅမ်ႈၼႂ်းလိၵ်ႈတႆးႁဝ်းၵေႃႈမီး။ ပေႃးၵႂႃႇတီႈလႂ်ၼႆႉ ၸဝ်ႈဝႃႈၸိူင်ႉၼၼ်ၼႃႇ၊ ၶေႃႈၵႂၢမ်းၸဝ်ႈဝႃႈပိူၼ်ႈၼၼ်ႉ ႁႂ်ႈၶိုၼ်ႈယႂ်ႇၵတ်းယဵၼ် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ဝႃႈၸိူင်ႉၼၼ်တႄႉ ၼႆႉ မၼ်းပဵၼ်ၵႂၢမ်းၸဝ်ႈ ပဵၼ်ၵႃႇထႃႇၸဝ်ႈၼႆႉ သီႇၶေႃႈၼႆႉ။ ဢၼ်ၼၼ်ႉ ႁဝ်းလူဝ်ႇႁဵတ်းဝႆႉ ၵူႈတီႈၵူႈတၢင်း။ မိူင်းမၢၼ်ႈၼႆႉ မၢၼ်ႈၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႃႇ၊ ပိူၼ်ႈၽွမ်ႉၵၼ်ၼႃႇ၊ ပိူၼ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်၊ ပိူၼ်ႈႁၵ်ႉၵၼ်။ မၢၼ်ႈၼႆႉ ပိူၼ်ႈပဵၼ်လိူတ်ႈလဵဝ်ၵၼ်၊ ပိူၼ်ႈၵေႃႈႁူႉၵျေးၸူးမိူၼ်ၵၼ်၊ ပိူၼ်ႈမီးၸဝ်ႈႁေႃၶမ်း ႁွင်ႉဝႃႈ ပူႇလိင်းၼွင်းၼႆဝႃႇ။ ၶုၼ်ႁေႃၶမ်းမၢၼ်ႈၼႆႉၼႃႇ ပူႇလိင်းၼွင်း။ ပေႃးၵႂၢမ်းမၢၼ်ႈၼႆႉ ပိူၼ်ႈႁွင်ႉဝႃႈ ပယိၼ်ႇၼွင်ႇ ပယိၼ်ႇၼွင်ႇၼႃႇ ပယိၼ်ႇၼွင်ႇၼႆဝႃႇ ၵႂၢမ်းမၢၼ်ႈၼႃႇ။ ၵႂၢမ်းမၢၼ်ႈ ပိူၼ်ႈႁွင်ႉဝႃႈ ပယိၼ်ႇၼွင်ႇ။ ၵႂၢမ်းမိူင်းၼႆႉ ပိူၼ်ႈႁွင်ႉဝႃႈ ပူႇလိင်းၼွင်းၼႃႇ ပူႇလိင်းၼွင်း။ ၵႂၢမ်းမိူင်းထႆးၼႆႉ ပိူၼ်ႈႁွင်ႉ ပူႇလိင်းၼွင်း။ ပေႃးၵႂၢမ်းမၢၼ်ႈၼႆႉ ပိူၼ်ႈႁွင်ႉ ပယိၼ်ႇၼွင်ႇ ပယိၼ်ႇၼွင်ႇၼႃႇ။ ဢၼ်ၼႆႉၼႃႇ ပိူၼ်ႈႁဵတ်းႁၢင်ႈဝႆႉ ၵူႈတီႈၵေႃႈယဝ်ႉၼႃႇ၊ ပိူၼ်ႈႁဵတ်းႁၢင်ႈဝႆႉ ၵွပ်ႈပိူဝ်ႈဝႃႈ မၼ်းပဵၼ်ၵူၼ်းၽၼ်းသိုၵ်း တိုၵ်းသိုၵ်းၼႃႇ။ ၼႂ်းသိုၵ်းပိုၼ်းၼႆႉ မၼ်းမီးမိူင်းၵႂႃႇတိုၵ်းသိုၵ်းၼႆႉ သလႃႇၵေႃႉၸွမ်းၸွႆႈဝႃႈ၊ သလႃႇၵေႃႉၼႆႉ မၼ်းႁၵ်ႉၸိူဝ်ႉၶိူဝ်းၼႃႇ။ မိူဝ်ႈတႄႇတႄႉ ပဵၼ်မုၼ်ၸၢင်းဝႃႈ၊ ပဵၼ်မုၼ်ၸၢင်း ႁၵ်ႉၸိူဝ်ႉၶိူဝ်း ႁၵ်ႉၸိူဝ်ႉၸၢတ်ႈ ႁၵ်ႉၸိူဝ်ႉၶိူဝ်းၼႃႇ။ ၵူၺ်းၼႃႇ တၵႃႇၶဝ်သမ်ႉဝႃႈ မုၼ်ၸဝ်ႈမုၼ်ၸၢင်းၼႆႉ မၼ်းလူဝ်ႇယူႇၼႂ်းဝိၼႄး၊ ဝိၼႄးရႁၢၼ်းၸဝ်ႈၼႆႉ မီး 227 ၶေႃႈ၊ သိၼ်ၸဝ်ႈရႁၢၼ်းၼႆႉ ၼမ်ၼႃႇ မီး 227 ၶေႃႈ။ ပေႃးၸဝ်ႈႁဝ်းယူႇၼႂ်းရႁၢၼ်းၼႆႉ ပေႃးၸဝ်ႈၵႂႃႇႁဵတ်းၸိူင်ႉၼႆၼႆႉ မၼ်းဢမ်ႇႁၢင်ႈလီတႃၵူၼ်းၵမ်ႇၽႃႇၼႆ။ ၵမ်းၼႆႉ ၸဝ်ႈပႃးၼႆႉ ၸင်ႇထၢၵ်ႈႁေ ထၢၵ်ႈႁေၵေႃႈ ႁဵတ်းသလႃႇၸွႆႈ ပူႇလိင်းၼွင်းၼႆႉၼႃႇ။ ႁဵတ်း မၼ်းလဵၼ်ႈပယေႃးၵၼၼ်ႉၶႃႈ။ ပေႃးၵႂၢမ်းတႆးႁဝ်းၵေႃႈၼႃႇ ၵႃႈပဵၼ်ပိင်ႇၺႃႇ မၼ်းၵႂႃႇႁႃမႃးၼႃႇ မၼ်းၵႂႃႇဢဝ်မႅင်းမၢၵ်ႇၶိူဝ်ၼႆႉ မႃးပဝ်ႇၵႃႇထႃႇသေၵေႃႈ ဝႆႉၸွမ်းတီႈၼင်ႈ ပယိၼ်းၼွင်ႇ မႅင်းမၢၵ်ႇၶိူဝ်ၼႃႇ ၵူၼ်းတႆးႁဝ်းႁွင်ႉမႅင်းမၢၵ်ႇၶိူဝ်ၼၼ်ႉၼႃႇ တူဝ်မီးပိၵ်ႇ မၼ်းမီးၼမ်ႉၸဵမ်းႁဵင်ၵဝ်ႈ မႅင်းမၢၵ်ႇၶိူဝ်ၼႆႉ မၼ်းၸႂ်ႈတေႃႇၼႃႇ မၼ်းပဵၼ်ထႅင်ႈမဵဝ်း။ ၵူၼ်းမၢင်ၵေႃႉ တေႃႈလဵဝ်ၼႆႉ ၶဝ်တႅမ်ႈဝႃႈ မႅင်းပူႇၼႆႉၼႃႇ မႅင်းပူႇၼႃႇ။ ဢၼ်ၼႆႉၶဝ် ပိူၼ်ႈဢဝ်ၵႂႃႇသႂ်ႇပၼ်တီႈပလၢင်ႇၼင်ၼႆႉ ပဝ်ႇၵႃႇထႃႇဝႆႉ။ မၼ်းမိူၼ်ၸိူင်ႉႁိုဝ်ၼႆ မၼ်းမိူၼ်ၸိူင်ႉပီႈၼွင်ႉတႆးႁဝ်း ၸႂ်ႉဝူဝ်းတွၵ်ႇၼႃႇ။ ပီႈၼွင်ႉတႆးၼႆႉ မီးၶွင်လီ ၸႂ်ႉဝူဝ်းတွၵ်ႇ ဝူဝ်းတွၵ်ႇၶဝ်ၼႆႉ သၢၼ်တၢင်းလင်ၶႃႈၼႃႇ။ ၵူၼ်းဢၼ်ၵတ်ႉၼႆႉၼႃႇ ၶဝ်သၢၼ်တၢင်းလင်။ ပေႃးၶဝ်သၢၼ်ယဝ်ႉၼႆ ပွႆႇၵႂႃႇလႆႈၵမ်းလဵဝ်ၶႃႈ ဝူဝ်းတွၵ်ႇၶဝ်ၼႃႇ။ ပေႃးပွႆႇၶဝ်ႈဝၢၼ်ႈၼႆ ဝၢၼ်ႈႁၢမ်းတင်းဝၢၼ်ႈတင်းဝၢၼ်ႈၶႃႈ။ သြႃႇတႆးၵူႈပွၵ်ႈၼႆႉ ၵတ်ႉၼႃႇ ဝူဝ်းတွၵ်ႇၶဝ်ၵေႃႈ သၢၼ်တၢင်းလင် ပေႃးသၢၼ်ယဝ်ႉ ပွႆႇၵႂႃႇ။ ပေႃးၵၢင်ဝၼ်းတူၵ်းၵေႃႈ ၼႆၵေႃႈ ၽုၺ်ႇလွၼ်ႉၵိူၼ်ႇပိူၼ်ႈ ၵူၵ်းၵူၵ်းၵၵ်းၵၵ်း ၵႃႈပဵၼ်ႁူဝ်ႉပိူၼ်ႈၸိူဝ်းၼႆႉ ဢဝ်ပင်းပႅတ်ႈမူတ်းဢႃႈ။ ပဵၼ်ဝူဝ်းတွၵ်ႇၼႃႇ ၼွင်ႉႁၢႆႉၼႃႇ ၼႃႇ ဢုမ်ႈဝူဝ်းသူဝ်းလူင် ၶဝ်မီး 9 သွၵ်ႇ ၼွၵ်ႇမီး 9 ဝႃး ဝူဝ်းတေႃးၸႃး ဝူဝ်းတေႃးၽိူဝ်ႉ တေႃးဢၢႆႈတေႃး လိုပ်ႈဢၢႆႈလိုပ်ႈ လမ်းဢၢႆႈလမ်း ႁၢႆႉဢၢႆႈႁၢႆႉ ၼႆႉ ၵႂၢမ်းလိုပ်ႈ ၸႂ်ႈၵႂႃႇ ပေႃးဝႃႈၸဵတ်းၵမ်းၵႂႃႇ ပေႃးၵႂႃႇၼႆ ယႃႉဝၢၼ်ႈပိူၼ်ႈ လႅဝ်ပဵၼ်ဝၢၼ်ႈပဵၼ်ဝၢၼ်ႈ ဝူဝ်းတွၵ်ႇ ပေႃးၵႂႃႇပွႆႇႁႂ်ႈၼၼ်ႉ ၼမ်ႉ ၼမ်ႉဢၼ်ၼၼ်ႉ ႁဵတ်းၽၢႆဢမ်ႇလႆႈ ၽၢႆပင်းတိၵ်းတိၵ်းဢႃႈ။ ၵူၼ်းၵူႈပွၵ်ႈၵတ်ႉဢႃႈ ၼႆႉၵေႃႈ သြႃႇတႆးႁဝ်းၵႃႈ ပေႃးလွင်ႈသြႃႇတႆးႁဝ်းၵေႃႈ ၵတ်ႉၵေႃႈမီးယူႇ။ ဢၼ်လၢတ်ႈမိူဝ်ႈၵႆႈသမ်ႉ ပဵၼ်သြႃႇမၢၼ်ႈ သြႃႇမၢၼ်ႈၶဝ်ၵေႃႈ ၸွႆႈၶုၼ်ႁေႃၶမ်းမၢၼ်ႈ ပူႇလိၼ်ႇၼွင်ႇၼႃႇ ပူႇလိၼ်ႇၼွင်ႇၼႃႇ သမ်ႉပေႃးတိုၵ်းဝၢၼ်ႈတိုၵ်းမိူင်းလႆႈလၢႆမိူင်း ၼႆႉ မၢၼ်ႈၶဝ်ၵေႃႈ ပိူၼ်ႈႁဵတ်းဝႆႉၵူႈဝဵင်းၶႃႈ။ ပူႇလိၼ်ႇၼွင်ႇၼႆႉၼႃႇ ပူႇလိၼ်ႇၼွင်ႇၼႆႉၼႃႇ ပေႃးၵႂၢမ်းထႆးပိူၼ်ႈဝႃႈ ပူႇလိၼ်ႇၼွင်ႇၼႆႉၼႃႇ ပူႇလိၼ်ႇၼွင်ႇ မီးၵူႈတီႈဢႃႈ တႃႈၶီႈလဵၵ်းယင်းမီးဢႃႈ ပူႇလိၼ်ႇၼွင်ႇ။ ပေႃးၸိူင်ႉၼၼ် ပီႈၼွင်ႉတႆးႁဝ်းၵေႃႈ လူဝ်ႇႁဵတ်းၵူႈတီႈၵူႈတၢင်းၶႃႈ။ ႁဝ်းၶႃႈလူဝ်ႇႁဵတ်းၼမ်ၼမ် လူဝ်ႇႁဵတ်းဝႆႉၸွမ်းၵျွင်းႁဝ်း ၵူႈတီႈၵူႈတၢင်း။ ပေႃးႁဝ်းၶႂ်ႈမီးပႃႇရမီႇၼႆ ႁဝ်းလူဝ်ႇႁဵတ်းႁင်းၵူၺ်းၼႃႇ။ ပေႃးႁဝ်းႁဵတ်း ႁဝ်းတေမီးပႃႇရမီႇ။ ပေႃးပဵၼ်မုၼ်ၸဝ်ႈႁဝ်း ဢၼ်ၵျၢင်ႉလီၵမ်လီ မီးသိၼ်မီးထမ်း ၸွမ်းဝိၼႄးၶႅမ်ႉၶႅမ်ႉၼၼ်ႉ ပေႃးၸဝ်ႈလွၼ်ႉၵႂႃႇ ႁဝ်းၵေႃႈလူဝ်ႇႁဵတ်းဝႆႉႁင်းၸဝ်ႈ ႁဵတ်းဝႆႉတီႈၵျွင်းႁဝ်းၶိုၼ်း။ ဢၼ်ၼႆႉၸဝ်ႈသြႃႇပႃးၼႆႉ ဢၼ်ၼႆႉၸဝ်ႈသြႃႇပႃးၼႆႉ ႁႂ်ႈလႆႈႁၼ်ဝႆႉ ႁႂ်ႈၵိုၵ်းၵျွင်းဝႆႉၼႃႇ။ ၵျွင်းႁဝ်းၼႆႉ ႁဵတ်းမႆႉႁိုင်ၼႃႇ ၸဝ်ႈသြႃႇပႃးၼႆႉ ၼင်ႈႁႂ်ႈလွၼ်ႉၵႂႃႇ ၼႆႉႁင်းၸဝ်ႈ၊ ၸဝ်ႈသြႃႇပႃးၼႆႉ ၼင်ႈႁႂ်ႈလွၼ်ႉၵႂႃႇ ၼႆႉႁင်းၸဝ်ႈၼႆႉ ႁႂ်ႈၵိုၵ်းၵျွင်းဝႆႉ။ ဝႃႈပဵၼ်ၵျွင်းၵေႃႈ ႁဵတ်းဝႆႉ မုၼ်ၸဝ်ႈ မုၼ်ၸဝ်ႈပဵၼ်ၵျွင်း ၵျွင်းၽႂ်ၵျွင်းမၼ်း ႁဵတ်းဝႆႉႁင်းမုၼ်ၸဝ်ႈ ဢဝ်ၽေးရတ်ႉမေႇၼႆႉ ပၼ်ႈႁႂ်ႈႁဵတ်းဝႆႉ ပၼ်ႈႁႂ်ႈမိူၼ်မိူၼ်ၸဝ်ႈၼၼ်ႉၼႃႇ တႃႇသီႇႁႂ်ႈမိူၼ်ၼေႃႈ ၼႃႇ ၸိူင်ႉၼႆၶႃႈ။ ဢေႃႈ ႁၢင်ႈၸဝ်ႈၾႃႉတႆးႁဝ်းၵေႃႈ မိူင်းလႂ်မီးၸဝ်ႈၾႃႉ လူဝ်ႇႁဵတ်းၵူႈဝဵင်း ႁဵတ်းမီးတိၼ်မီးမိုဝ်းၼႃႇ။ ယႃႇပေႁဵတ်းၵေႃႉႁူဝ်လၢႆလၢႆၼႃႇ ယႃႇပေႁဵတ်းလႃးလႃး ၵေႃႉႁူဝ်လၢႆလၢႆၼႃႇ ယႃႇပေႁဵတ်းလႃးလႃးၼႃႇ။ တူဝ်ႁဵတ်းဢင်ႇၵႃႇလၵ်ႉၶၼႃႇ 32 ၼႃႇ ႁႂ်ႈတဵမ်ထူၼ်ႈၼႃႇ။ ပိူၼ်ႈႁွင်ႉဝႃႈ တွတ်ႈတိင်ႇသ 32 ၼႆဝႃႇ။ ပေႃးႁဵတ်းႁၢင်ႈ ႁႂ်ႈႁဵတ်းၸေးၸေးၸုင်ႇၸုင်ႇ ႁဵတ်းတိၼ်ႁဵတ်းမိုဝ်း တိၼ်မိုဝ်းႁၢင်ႈလီ ၼႃႈတႃႁၢင်ႈလီ ႁဵတ်းတႃယႂ်ႇယႂ်ႇ ႁဵတ်းႁူယႂ်ႇယႂ်ႇ ႁဵတ်းသူပ်းယႂ်ႇယႂ်ႇ ႁဵတ်းၵွင်းၶူႈလင်ယႂ်ႇယႂ်ႇၼႃႇ။ ၼႆႉပဵၼ်ႁူဝ်ႁဵင်း ဢၼ်ပဵၼ်သထေးၼႃႇ လုၵ်ႈလၢၼ်တေလႆႈမၢၵ်ႈလႆႈမီး ဝၢၼ်ႁူယႂ်ႇ ပွင်ႇဝႃႈမီးပႃႇရမီႇ မီးပိင်ႇၺႃႇ သူပ်းယႂ်ႇ သူပ်းၵႂၢင်ႈ ပွင်ႇဝႃႈႁႃၵိၼ်ငၢႆႈ ပဵၼ်သထေး ႁႃၵိၼ်ငၢႆႈ ၵွင်းၶူႈလင်ယႂ်ႇ ပဵၼ်ၵူၼ်းမၢၵ်ႈၵူၼ်းမီးၼႃႇ မၢၵ်ႇတႃယႂ်ႇ ပွင်ႇဝႃႈပဵၼ်ၵူၼ်းမုင်ႈၵႂၢင်ႈႁၼ်ၵႆ တူၺ်းၵႆ ပဵၼ်ၵူၼ်းမီးၸိၼ်ႇတၼႃႇၵၢၼ်လီၼႃႇ ပိူၼ်ႈႁွင်ႉဝႃႈ ပၢႆးဝူၼ်ႉလီၼႃႇၼႃႇ။ ႁဵတ်းဝႆႉၵူႈဝဵင်းၵူႈဝဵင်း ဝဵင်းၽႂ်ဝဵင်းမၼ်း ဝဵင်းဢၼ်လႂ်မီးၸဝ်ႈၾႃႉ ႁဝ်းၵေႃႈလူဝ်ႇႁဵတ်းႁၢင်ႈၶဝ်ၸဝ်ႈဝႆႉၼႃႇ။ မိူဝ်ႈလဵဝ်ၼႆႉ ဝၢၼ်ႈမိူင်းၵတ်းယဵၼ်ဢဝ်လူး ႁဝ်းလူဝ်ႇႁဵတ်းၵူႈတီႈၵူႈတၢင်း ႁဝ်းၵေႃႈၸူႉငိုၼ်းၵၼ် ၵေႃႉပျႃး ၵေႃႉသွင်ပျႃး သၢမ်ပျႃး ၵေႃႉႁႃႈပျႃး ၵေႃႉၶၼ် ၵေႃႉႁႃႈတွင်ႇ ၵေႃႉႁွႆႈ ၵေႃႉပၼ်း ၵေႃႉႁဵင် ၵေႃႉမိုၼ်ႇ ၵမ်းမီးၼမ်ၵေႃႈသႂ်ႇၼမ် ၸူႉၵၼ်ႁွမ်းၵၼ် ၸူႉၵၼ်ႁူမ်ႈၵၼ် ႁဵတ်းပဵၼ်ၼမ်ၼမ်ၶႃႈ။ ဢၼ်ၼႆႉတႄႉ တေပဵၼ်လွင်ႈမီးပႃႇရမီႇ မီးဢမ်းၼၢတ်ႈ မီးၽုၼ်းတၼ်းၶူဝ်း ၶိုၼ်ႈယႂ်ႇႁိူဝ်ႈႁိူင်း ၶိုၼ်ႈယႂ်ႇႁိူဝ်ႈႁိူင်း ၶိုၼ်ႈယႂ်ႇႁိူဝ်ႈႁိူင်းၼၼ်ႉၼႃႇ။ လႆႈၶိုၼ်ႈယႂ်ႇ လႆႈၵတ်းယဵၼ် လႆႈၶျၢမ်းသႃႇ မင်ႇၵလႃႇလီ မင်ႇၵလႃႇမျၢတ်ႈၶႃႈ။ ၼႆႉ ပေႃးႁဵတ်းၸိူင်ႉၼႆ မိူင်းထႆးၼႆႉ ပိူၼ်ႈႁဵတ်းၵူႈတီႈၶႃႈ။ ဢေႃႈ ႁဵတ်းၵူႈတီႈ ၸွမ်းလုမ်းၵေႃႈ ပိူၼ်ႈမီးၵူႈတီႈ၊ ၸွမ်းၵျွင်းၵေႃႈ ပိူၼ်ႈမီးၵူႈတီႈၼႃႇ၊ ၸွမ်းလၢၼ်ႉၵႃႉလၢၼ်ႉၶၢႆၵေႃႈမီး၊ ၸွမ်းႁိူၼ်းၵေႃႈမီးၶႃႈ။ ၶုၼ်ႁေႃၶမ်းမိူင်းထႆး ပႃႇရမီႇၸဝ်ႈ ၸွတ်ႇတူဝ်မိူင်းၶႃႈ၊ ၸွတ်ႇတူဝ်မိူင်းၶႃႈ။ ၼႂ်းမိူင်းတႆးႁဝ်းၵေႃႈ ၼင်ႇႁိုဝ်တေၸွတ်ႇတူဝ်မိူင်း၊ မိူင်းၽႂ်မိူင်းမၼ်း ၸိူဝ်းမီးၸဝ်ႈၽႃႉၵေႃႈ ႁဵတ်းၸဝ်ႈၽႃႉ၊ ႁဵတ်းၵူႈမိူင်းၵူႈမိူင်း လူဝ်ႇႁဵတ်းၵမ်းလဵဝ်ၶႃႈ။ ႁဵတ်းဝႆးဝႆးၶႃႈၼေႃႈ။ မိူဝ်ႈႁဝ်းတိုၵ်ႉမီးလူမ်းထူၺ်ႈၸႂ်ၼႆႉ လူဝ်ႇႁဵတ်းဝႆႉၼႃႇ။ ပေႃးႁဝ်းတၢႆၵႂႃႇၼႆႉ ဢမ်ႇၸၢင်ႈႁဵတ်းယဝ်ႉ။ မိူဝ်ႈဢမ်ႇပႆႇတၢႆၼႆႉ လူဝ်ႇႁဵတ်းဝႆႉၵမ်းလဵဝ်။ ပေႃးႁဝ်းၶုၵ်းၸႂ်လႆႈ လူဝ်ႇႁဵတ်းၵမ်းလဵဝ်ၼႃႇ။ ၵၢၼ်ၼႆႉ ယႃႇပေပႂ်ႉၼႃႇ၊ ယႃႇပေပႂ်ႉ။ မိူဝ်ႈၼႆႉမီးဢႃႇယုယူႇ ပႆႇတၢႆ တိုၵ်ႉႁဵတ်းသင်ၵေႃႈလႆႈယူႇ။ ပေႃးမိူဝ်ႈၽုၵ်ႈမႃး ပေႃးတၢႆယဝ်ႉ ႁဵတ်းဢမ်ႇလႆႈဢႃႉၼႃႇ။ မိူဝ်ႈတိုၵ်ႉပႆႇတၢႆၼႆႉ လူဝ်ႇႁဵတ်းဝႆႉၵမ်းလဵဝ်။ ဢၼ်လႂ်လီ လူဝ်ႇႁဵတ်းဝႆႉ ပၼ်လုၵ်ႈပၼ်လၢင်းႁဝ်း ပၼ်လုၵ်ႈပၼ်လၢၼ်ႁဝ်း ပၼ်ဝၢၼ်ႈပၼ်မိူင်းႁဝ်း ၶိုၼ်ႈယႂ်ႇမႂ်ႇသုင် တႃႇဝၼ်းတႃႇမိူဝ်းၼႃႈ တႃႇၸိူဝ်ႉၶိူဝ်း တႃႇၸိူဝ်ႉၸၢတ်ႈႁဝ်း တေၶိုၼ်ႈယႂ်ႇမႂ်ႇသုင် မိူၼ်ပိူၼ်ႈၼၼ်ႉ ႁဝ်းလူဝ်ႇႁဵတ်းၵူႈတီႈၵူႈတၢင်းၼႃႇ၊ လူဝ်ႇႁဵတ်းၵူႈႁၢင်ႈၵူႈႁေႃ၊ လူဝ်ႇႁဵတ်းၵူႈတီႈၵူႈတၢင်း၊ လူဝ်ႇႁဵတ်းၵူႈဝၢၼ်ႈၵူႈမိူင်းၶႃႈ။ ၸဝ်ႈႁေႃၶမ်းတႆးႁဝ်း ၸဝ်ႈသိူဝ်ၶၢၼ်ႇၽႃႉ မႁႃႇရႃႇၸႃႇၼႆႉၵေႃႈ လူဝ်ႇႁဵတ်းၶႃႈ၊ လူဝ်ႇႁဵတ်းဝႆႉၵူႈတီႈတီႈၶႃႈၼႃႇ။ ၸူႉၵၼ်ႁဵတ်း ႁူမ်ႈၵၼ်ႁဵတ်း တေလႆႈၽွၼ်းလီၸၢတ်ႈၼႆႉ ၵမ်းလဵဝ်ၵႂႃႇၵမ်းလဵဝ်ၶႃႈ။ သူႇတေႃႇၵွင်း တေမႃးၵိူတ်ႇၼႂ်းဝၢၼ်ႈၼႂ်းၼႃးႁဝ်း၊ ၵူၼ်းလီ တေမႃးၵိူတ်ႇၼႂ်းဝၢၼ်ႈၼႂ်းၼႃးႁဝ်း၊ ၵူၼ်းမီးၵၢမ်ႇယႂ်ႇမုၼ်သုင် ၵၢမ်ႇလီမုၼ်မျၢတ်ႈ တေမႃးၵိူတ်ႇပဵၼ်လုၵ်ႈလၢၼ်တႆးႁဝ်း။ ပေႃးႁဝ်းႁဵတ်းလွင်ႈလီ လူဝ်ႇႁဵတ်းဝႆႉဢၼ်လီၼမ်ၼမ်ၼႃႇ။ ႁဝ်းလူဝ်ႇႁဵတ်းဝႆႉ ၸဝ်ႈၽႃႉတႆး ၸဝ်ႈႁေႃၶမ်းတႆး ၸိူင်ႉၼႆ။ ပေႃးႁဝ်းႁဵတ်းၼႆ ၶဝ်တေမႃးႁၼ်ဝႃႈ ႁဝ်းႁူႉၵုင်ႇၵျေးၸူးၼႃႇ။ ႁဝ်းႁူႉၵုင်ႇၵျေးၸူး၊ ပေႃးလုၵ်ႈလၢင်းႁူႉၵုင်ႇၵျေးၸူး လုၵ်ႈလၢၼ်ႁူႉၵုင်ႇၵျေးၸူး ပေႃႈမႄႈၵေႃႈ တေလႆႈမႃးတူၺ်းမႃးလွမ် ၵႆႉၵႆႉမႃးတူၺ်းမႃးလွမ်ႁဝ်း မႃးၸွႆႈႁဝ်း ႁႂ်ႈႁဝ်းတေလႆႈၶိုၼ်ႈယႂ်ႇမႂ်ႇသုင်ၼႃႇ။ ၼႆႉပဵၼ်လွင်ႈလီၶႃႈၼေႃႈ။ ၶႃႈမႃးတၢင်ႇလၢတ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၶႃႈသြႃႇၶူးမိူင်းလီ ၵဵင်းမႆႇၶႃႈ။ ဢေႃႈ ယွၼ်း မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ တိုၵ်ႉမီးထႅင်ႈတင်းၼမ်ၶႃႈ။ ထဵပ်ႈပၸဝ်ႈတႆးႁဝ်း တိုၵ်ႉၵိူတ်ႇထႅင်ႈတင်းၼမ် ၽွမ်ႉၵၼ်ႁဵတ်းၼမ်ၼမ်ၶႃႈၼႃႇ။ မႂ်ႇသုင်ၶႃႈ။